မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶဝ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ၽေးၵိုင်ႉၵၢင်ႉတၢင်းႁိူဝ်းမိၼ်။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇတပ်ႉသိုၵ်းဢိၼ်ႇတူဝ်ႇၼီးသျႃးၶႃႈ လႆႈဢွၵ်ႇမႃးယိုၼ်ယၼ်ဝႃႈ ႁိူဝ်းမိၼ် Su-30 MK2 လႄႈတင်းၵူၼ်းႁေႃႈႁိူဝ်းမိၼ် ၵူၼ်းႁဵတ်းၵၢၼ်ၼိူဝ်ႁိူဝ်းမိၼ်ၼေႃႈ တင်းသဵင်ႈတင်းမူတ်းၼၼ်ႉ လွတ်ႈၽေး ဝၢႆးလင်သေ ပဵၼ်ၽေးၵိုင်ႉၵၢင်ႉ ႁိူဝ်းမိၼ်ၼၼ်ႉ ပလၢတ်ႈၶႃႈၼေႃႈ မၼ်းမိူၼ်ႈႁဵဝ်ႇၵေႃႈ ပလၢတ်ႈဢွၵ်ႇၼွၵ်ႈရၼ်းဝေး တီႈၵႂၢင်းႁိူဝ်းမိၼ် သုၼ်တၢၼ်ႇႁႃႇသတူႇတိၼ်ႇ မိူင်းမႃးၵႃႇသႃႇ မိူင်းဢိၼ်ႇတူဝ်ႇၼီးသျႃး မိူဝ်ႈဝၼ်းထီႉ 24 တီႈပူၼ်ႉမႃးၼၼ်ႉ။ ပိူင်ပဵၼ်မၼ်းတႄႉၵေႃႈ ပဵၼ်မွၵ်ႈၵၢင်ဝၼ်း 11 မူင်းၶႃႈ ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈၼေႃႈ။ မိူဝ်ႈၽွင်းတီႈႁိူဝ်းမိၼ်လမ်းၼၼ်ႉ တိုၵ်ႉၸၢမ်းမိၼ်ယူႇ ႁဵတ်းၸိူင်ႉၼႆ ဝၢႆးလင်သေ ပူၼ်ႉၵႂႃႇ ဢမ်ႇပေႃးႁိုင်သင်ၼႆၶႃႈၼေႃႈ ၵေႃႈလႆႈပဵၼ်ၽေးၵိုင်ႉၵၢင်ႉ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ မိူဝ်ႈၽွင်းတီႈ တိုၵ်ႉမီးလွင်ႈၸၢမ်းၶိုၼ်ႈမိၼ်ဝႃႈသင်ဝႃႈ ႁဵတ်းၸိူင်ႉၼႆ ဢၼ်ပဵၼ်ၵူၼ်းႁေႃႈႁိူဝ်းမိၼ်ၼၼ်ႉၶႃႈ ၵေႃႈလႆႈပရဵၵ်ႉ ဢဝ်ပလိၵ်ႈမၼ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ ပိူင်ပရဵၵ်ႉမၼ်းၼၼ်ႉသမ်ႉ ႁဵတ်းၵၢၼ်ဢမ်ႇတဵမ်တီႈၼၼ်ႉၶႃႈၼႃႇ ထိုင်တီႈႁဵတ်းႁႂ်ႈႁိူဝ်းမိၼ်ၼႆႉ ပလၢတ်ႈႁဵဝ်ႇၵေႃႈ လုတ်ႇဢွၵ်ႇတီႈသဵၼ်ႈတၢင်းရၼ်းဝေးမၼ်းၼၼ်ႉၵႂႃႇ မွၵ်ႈ 30 မဵတ်ႉ ၸိူဝ်းၼႆႉဢေႃႈ။ ဝၢႆးလင်သေပဵၼ်ယဝ်ႉၼႆ တၢင်းၾၢႆႇၸဝ်ႈၼႃႈတီႈၶဝ်ၵေႃႈ လႆႈလၢၵ်ႈႁိူဝ်းမိၼ်ၼႆႉ ၶဝ်ႈသူႇတီႈႁူင်းမႄးၼၼ်ႉ ပိူဝ်ႈတႃႇၵူတ်ႇထတ်း လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်း ပေႃးယဝ်ႉၵေႃႈ ႁႃဝႃႈ ယွၼ်ႉၵွပ်ႈပိူဝ်ႈသင်လႄႈ မၼ်းပဵၼ်ၸိူင်ႉၼင်ႇၼႆၼႆၼၼ်ႉၼႃႇၼေႃႈ။ တၢင်းၾၢႆႇၵႂၢင်းႁိူဝ်းမိၼ်ၼႆႉၵေႃႈ ယိုၼ်ယၼ်ဝႃႈ ပိူင်ပဵၼ်ၼႂ်းပွၵ်ႈၵမ်းၼႆႉ ဢမ်ႇမီးၽွၼ်းတုမ်ႉယွၼ်ႈတေႃႇၵၢၼ်ဢွၵ်ႇၶၢဝ်းတၢင်းၶွင်ႁိူဝ်းမိၼ် ဝႃႈၵူၼ်းဢွၵ်ႇၶၢဝ်းတၢင်း ၼင်ႇပၵတိ ဝႃႈၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ် တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၶႃႈတေၶႂ်ႈယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢိတ်းၼိုင်ႈ။ ဢၼ်ၼႆႉပဵၼ်လွင်ႈယႂ်ႇတႄႉတႄႉၶႃႈၼႃႇ။ ၶႃႈဢမ်ႇႁူႉဝႃႈ ပီႈၼွင်ႉႁဝ်းၶႃႈ ၸွင်ႇၵိၼ်ၽၵ်းၵၢတ်ႇၶၢဝ် ဢၼ်လုၵ်ႉတီႈတၢင်းမိူင်းၶႄႇမႃးၵၼ်ၵေႃႈ ဢမ်ႇႁူႉၼႆၶႃႈၼေႃႈ။ ပိူင်လူင်မၼ်းၼႆႉတႄႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းဢၼ်ယူႇဝႆႉ တၢင်းပွတ်းတွၼ်ႈလႅၼ်လိၼ် ႁဵတ်းၸိူင်ႉၼႆၼေႃႈ။ မိူဝ်ႈလဵဝ်ၼႆႉၶႃႈၼႃႇ တၢင်းၾၢႆႇလူင်ပွင်ၸိုင်ႈမိူင်းၶႄႇၼႆႉၶႃႈ လႆႈဢွၵ်ႇၶေႃႈသင်ႇ ပိူဝ်ႈတႃႇၵူတ်ႇထတ်းၵႂၢတ်ႇလၢင်ႉ ပေႃႈၵႃႉမႄႈၶၢႆ တီႈဢၼ်ဢဝ်ၽၵ်းၵၢတ်ႇၶၢဝ်ၼႆႉၶၢႆၶႃႈ။ ယဝ်ႉၵေႃႈ ႁူပ်ႉထူပ်းႁၼ်ဝႃႈ ၸိူဝ်းၶဝ်ၼႆႉ ဢဝ်တင်းၽၵ်းၵၢတ်ႇၼႆႉၶႃႈၼႃႇ ၵႂႃႇၸႄႈ ဢမ်ႇၼၼ်ၵေႃႈ သိတ်ႇသႂ်ႇၶႃႈၼေႃႈ သၢၼ်ၾေႃးမႃးလိၼ်းၶႃႈ ပိူဝ်ႈတႃႇႁႂ်ႈၽၵ်းၵၢတ်ႇၼၼ်ႉ ဝႆႉလႆႈႁိုင် ၼင်ႇႁိုဝ်မၼ်းတေဢမ်ႇၼဝ်ႈ ဝႃႈသင်ဝႃႈ ၸိူဝ်းၼႆႉ။ လွင်ႈတၢင်းလၢႆးႁူဝ်ယွႆႈမၼ်းပဵၼ်ႁိုဝ်ၼႆ ႁဝ်းမႃးထွမ်ႇတူၺ်းၵႂႃႇၶႃႈ။ တွၼ်ႈထီႉၼိုင်ႈၶႃႈ လွင်ႈႁဵတ်းတၢင်းသၢင်ႈၼေႃႈ လႆႈႁူႉဝႃႈ မီးၸုမ်းပေႃႈၵႃႉမႄႈၶၢႆၽၵ်းၵၢတ်ႇၶၢဝ်ၼႆႉ ဢဝ်တိုဝ်ႉတၢင်းႁဵဝ်ႇၵေႃႈ ဢဝ်သၢၼ်ၾေႃးမႃးလိၼ်းၼႆႉၶႃႈၼႃႇ။ ဢၼ်ၼႆႉမၼ်းပဵၼ်သၢၼ်ၶေႇမီႇ ဢၼ်ၸၢင်ႈပဵၼ်ၽေးတႄႉတႄႉ ပိူၼ်ႈဢဝ်ၸႂ်ႉလွင်ႈၶၢပ်ႈတူဝ်ၵူၼ်းၼႆႉ မိူၼ်ၸိူင်ႉဝႃႈ ၵူၼ်းတီႈဢၼ်လူႉသဵင်ႈသၢႆၸႂ်ၵႂႃႇယဝ်ႉ ၼင်ႇႁိုဝ်တေဝႆႉလႆႈႁိုင်ႁဵဝ်ႇၵေႃႈ မၼ်းဢမ်ႇၼဝ်ႈဢမ်ႇမဵၼ်ၼၼ်ႉၼႃႇ ပိူၼ်ႈၸႂ်ႉၸွမ်းၸိူင်ႉၼၼ် ဢမ်ႇၼၼ်ၵေႃႈ ၸႂ်ႉတီႈၼႂ်းႁူင်းၵၢၼ်ႁူင်းငၢၼ်း ႁဵတ်းၸိူင်ႉၼႆၼႆႉ။ ၵူၺ်းၵႃႈဝႃႈ ဢၼ်ပဵၼ်ပေႃႈၵႃႉမႄႈၶၢႆၶဝ်ၼႆႉ သမ်ႉၼႆ ဢဝ်မႃးသိတ်ႇ မၢင်ၸိူဝ်းၵေႃႈ ဢဝ်မႃးၸုမ်ႇ ဢဝ်ၽၵ်းၵၢတ်ႇၶၢဝ်ၼႆႉၶႃႈၼႃႇ ၸုမ်ႇၼမ်ႉ ဢၼ်ၼႆႉ ႁဵတ်းၸိူင်ႉၼႆ ပိူဝ်ႈတႃႇႁႂ်ႈၽၵ်းၵၢတ်ႇၶၢဝ်ၼႆႉ တူၺ်းမၼ်းပေႃးၼုမ်ႇလူင်ဝႆႉ ၶႅမ်ႉလူင်ဝႆႉ ၶွပ်ႈလူင်ဝႆႉ ၶဵဝ်လူင်ဝႆႉ မၼ်းႁဵဝ်ႇၼဝ်ႈၼၼ်ႉၼႃႇၼေႃႈ။ ၶႂ်ႈဝႃႈမၼ်းၼႆႉတႄႉၵေႃႈၼႆ ပိူဝ်ႈတႃႇႁႂ်ႈၸၢင်ႈသူင်ႇၵႂႃႇ လၢႆတီႈလၢႆမိူင်းၵေႃႈ ၼင်ႇႁိုဝ်ၽၵ်းၵၢတ်ႇၼႆႉ တေဢမ်ႇၼဝ်ႈၵႂႃႇ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇလူင်ပွင်ၸိုင်ႈၶႃႈ ၵေႃႈလႆႈပိုၼ်ၽၢဝ်ႇ ႁူမ်ႈမိုဝ်းၵၼ် လၢႆပႃႈလၢႆၾၢႆႇၶႃႈၼေႃႈ ပိူဝ်ႈတႃႇလုမ်းလႃးတူၺ်းထိုင် ဝႃႈၸိူင်ႉၼႆၼႆၶႃႈ။ ယူႇတီႈႁွင်ႈၵၢၼ်လူင်ၾၢႆႇၸတ်းၵၢၼ် လႄႈ ၾၢႆႇလုမ်းလႃးတူၺ်းထိုင် လွၵ်းၵၢၼ်မိူင်းၶႄႇ SAMR ၶႃႈ ၵေႃႈလႆႈႁူမ်ႈမိုဝ်းၵၼ်တင်းပလိၵ်ႈၼႂ်းပိုၼ်ႉတီႈၶႃႈၼေႃႈ လႆႈၶပ်းၶိုင်ၵၢၼ်ၶဝ်ႈၵူတ်ႇထတ်း ၵၢတ်ႇတီႈပိူၼ်ႈၶၢႆၽၵ်းယိူဝ်ႈၼၢင်းၶဵဝ် ပေႃးယဝ်ႉၵေႃႈ သုၼ်ဢၼ်သူင်ႇၽၵ်းယိူဝ်ႈၼၢင်းၶဵဝ်ၶၢႆၸိူဝ်းၼႆႉ လၢႆဝၢၼ်ႈလၢႆဝဵင်းၶႃႈ။ တီႉၺွပ်းၵုမ်းတူဝ်ၵူၼ်းႁဵတ်းၽိတ်း ပေႃးယဝ်ႉၵေႃႈ ယိုတ်းဢဝ်ၽၵ်းၵၢတ်ႇၶၢဝ် ဢၼ်ၵူဝ်ႈဢၼ်ၵိူဝ်ႇ ၸိူဝ်းၼႆႉ လၢႆတၼ်းၼႆၶႃႈၼေႃႈ လၢႆတၼ်းၼႆၶႃႈ။ ယဝ်ႉၵေႃႈ သင်ႇပိၵ်ႉ ပိုၼ်ႉတီႈဢၼ်ၵဵဝ်ႇၶွင်ႈ ႁဵတ်းၼၼ်ပႃးၵမ်းလဵဝ်ၼႆဢေႃႈ။ သင်ၸိူဝ်ႉၼင်ႇဝႃႈ ၵိၼ်မႅၼ်ႈၺႃးၵႂႃႇ သမ်ႉတေပဵၼ်ဢီႈသင်လႃႇၼႆ ၾေႃးမႃးလိၼ်းၼႆႉၶႃႈ တေလႆႈဝႃႈပဵၼ်သၢၼ်ၶေႇမီႇ ဢၼ်ၸၢင်ႈပဵၼ်ၽေးသုင်တႄႉတႄႉၶႃႈ။ သင်ဝႃႈၵိၼ်ၶဝ်ႈၵႂႃႇယဝ်ႉၼႆၸိုင် တေၸၢင်ႈႁဵတ်းႁႂ်ႈသႅပ်ႇသႅပ်ႇႁွၼ်ႉႁွၼ်ႉၸွမ်းၶေႃး တွင်ႉၶူၼ်ႉၶႂ်ႈႁၢၵ်ႈ တွင်ႉၸဵပ်းၼင်ႇႁၢဝ်ႈႁႅင်းလႄႈ သင်ဝႃႈလႆႈၵိၼ်ၼမ်ၵိၼ်ႁိုင် ပေႃးဝႃႈၼႆၸိုင် ၸၢင်ႈပဵၼ်မႃးၶႅၼ်ႇသႃႇ တၢင်းသဵၼ်ႈတၢင်းဢႃႇႁႃႇရ လႆႈဝႃႈၸိူင်ႉၼႆဢေႃႈ။ ၵွပ်ႈၼၼ်လႄႈ ပွင်ႇလႅင်းထိုင်ပၼ် ၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ မိူဝ်ႈဝႃႈတေၵႂႃႇသိုဝ်ႉၽၵ်း ၼႆၸိုင် ႁႂ်ႈလႆႈသတိတူၺ်းလီလီၶႃႈ။ သင်ၸိူဝ်ႉၼင်ႇဝႃႈ သဵဝ်ႈဢၢႆမၼ်းမဵၼ်ႁႅင်း ပေႃးဝႃႈၼႆၸိုင်ၼေႃႈ သဵဝ်ႈဢၢႆမၼ်းမဵၼ်ႁႅင်းႁႃႉ ၼၼ်ႉၵေႃႈ ၽၵ်းၵၢတ်ႇၼႆႉ ဢလူၺ်ႈ မၼ်းမႆႈ မၼ်းၶႅမ်ႉ မၼ်းယၢင်ႇၼႆလီၼႃႇၼႆၵေႃႈ ႁႂ်ႈလႆႈလၢင်ႉၼမ်ႉလီလီ ဢမ်ႇၼၼ်ၵေႃႈ ၸႄႈၼမ်ႉဝႆႉ ၸိူင်ႉၼႆၶႃႈဢေႃႈ။ ၵမ်းၼႆႉ မႃးထႅင်ႈတွၼ်ႈၼိုင်ႈၶႃႈ တွၼ်ႈထီႉ 3 ၶႃႈၼေႃႈ လွင်ႈတူတ်ႈတၢမ်ႇၶႃႈ။ တၢင်းၾၢႆႇလူင်ပွင်ၸိုင်ႈမိူင်းၶႄႇၶႃႈၼေႃႈ ပၼ်ၾၢင်ႉတိူၼ်ဝႃႈ လွင်ႈတီႈဢၼ်ဢဝ်သၢၼ်ၶေႇမီႇ ဢၼ်ၸၢင်ႈပဵၼ်ၽေး မႃးသႂ်ႇလွင်ႈဢႃႇႁႃႇရတၢင်းၵိၼ်ၼႆႉ ပဵၼ်တၢင်းၽိတ်းဢၼ်ႁၢဝ်ႈႁႅင်းတႄႉတႄႉၼႆၶႃႈၼေႃႈ။ ၸၢင်ႈၺႃးတူတ်ႈတၢမ်ႇ တင်းတၢမ်ႇၶွၵ်ႈ လႄႈ တင်းတၢမ်ႇငိုၼ်း ႁဵတ်းၸိူင်ႉၼႆၼႃႇ။ ပေႃးယဝ်ႉၵေႃႈ တေထုၵ်ႇၺႃးသႂ်ႇပႃးသဵၼ်ႈသၢႆမၢႆၶႄႇတိတ်ႉ တူင်ႇဝူင်းၵူၼ်းၶႃႈၼေႃႈ social credit system ၼႆၶႃႈ။ မိူၼ်ၸိူင်ႉဝႃႈ ဢမ်ႇၸၢင်ႈၵႂႃႇႁဵတ်းပၢႆးမၢၵ်ႈမီးၶၢႆလႆႈယဝ်ႉၼႆ ၸိုဝ်ႈသဵင်တေၼဝ်ႈၵႂႃႇ ၸိူင်ႉၼႆၼၼ်ႉၶႃႈၼႃႇ။ ပိူင်ပဵၼ်ၼႂ်းပွၵ်ႈၵမ်းၼႆႉၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ သင်ႇယုၵ်ႉၸၼ်ႉ လွင်ႈပၵ်းတႃပႂ်ႉတူၺ်း လွင်ႈၵူတ်ႇထတ်း ပတ်းပိုၼ်ႉတူဝ်ႈမိူင်း ဝႃႈၸိူင်ႉၼႆယဝ်ႉၶႃႈဢေႃႈ။ ပီႈၼွင်ႉႁဝ်းၶႃႈ ၼႆႉၵေႃႈ တေလႆႈဝႃႈပဵၼ်လွင်ႈယႂ်ႇတႄႉတႄႉၶႃႈၼႃႇ။ ပီႈၼွင်ႉႁဝ်းၶဝ် ၸွင်ႇသိုဝ်ႉၵိၼ်ၶႃႈ ၽၵ်းၵၢတ်ႇၶၢဝ် ဢၼ်လုၵ်ႉတီႈၼႂ်းမိူင်းၶႄႇမႃးၼၼ်ႉ ၵွပ်ႈၼၼ်လႄႈ ႁႂ်ႈလႆႈသတိၵၼ် ႁင်းၽႂ်ႁင်းမၼ်းၶႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉတႄႉၵေႃႈ မီးၼင်ႇၼႆၼေႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ ႁဵတ်းၸိူင်ႉၼႆၼေႃႈ။ မႃးဢၢၼ်ႇတူၺ်းတၢင်းႁၼ်ထိုင်ၶႃႈ။ မီးပီႈႁဝ်းၶႃႈ ၵေႃႉၼိုင်ႈတႅမ်ႈမႃး ဢမ်ႇပေႃးတႅၵ်ႇလႅင်းၼႆၶႃႈဝႃႈ ၽူႈလႂ်ပဵၼ်ၵူၼ်းသင်ၸိူင်ႉႁိုဝ်ၼႆၼေႃႈ။ ဢေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ ၽူႈၸတ်းလၢႆးၵၢၼ် ၸိုဝ်ႈယႂ်ႇယဵၼ်း ပဵၼ်ၵူၼ်းဢမ်ႇမီးႁူဝ်ၼွၼ်း ပၢႆတိၼ်ၼႆၶႃႈၼေႃႈ။ ဢေႃႈ ဢၼ်ၼႆႉတႄႉၵေႃႈ မၼ်းပဵၼ်ၸိူင်ႉၼႆၶႃႈၼႃႇ။ ၵူၼ်းတီႈဢၼ်ထုၵ်ႇၺႃးပိူၼ်ႈႁဵတ်းတီႈ ႁႅဝ်ၵေႃႈ ဢဝ်ဝိုတ်ႉတူၵ်းၼမ်ႉ ႁႂ်ႈလူႉသဵင်ႈသၢႆၸႂ်ၵႂႃႇၼၼ်ႉ ပဵၼ်တူဝ်ၵူၼ်းၵေႃႉ ဢၼ်ပဵၼ်ၽူႈၸတ်းလၢႆးၵၢၼ်ၼၼ်ႉယဝ်ႉၶႃႈ။ ယဝ်ႉၵေႃႈ ပဵၼ်ၵူၼ်းၵေႃႉတီႈဢၼ်ၶႃႈဢဝ်ၼႃႈတႃၼႄဝႆႉၼၼ်ႉယဝ်ႉၼႆၶႃႈ။ ဢၼ်တီႈၽူႈသိုဝ်ႇၶၢဝ်ႇၶဝ် ၵႂႃႇတွင်ႈထၢမ်ပူႇလႄႈတင်းမုၼ်ၸၢင်းၸဝ်ႈၶႃႈၼေႃႈ တီႈဢၼ်လဵင်ႉလူလုမ်းလႃးၼႆၵေႃႈ ပဵၼ်ၾၢႆႇဢၼ်ၸၢႆးၵေႃႉဢၼ်ပဵၼ်ၽူႈၸတ်းလၢႆးၵၢၼ် ဢၼ်လႆႈလူႉသဵင်ႈသၢႆၸႂ်ၵႂႃႇၼၼ်ႉယဝ်ႉ ဝႃႈၼႆၶႃႈ။ ဢေႃႈၶႃႈ ထၢမ်မႃးလႆႈၶႃႈၼေႃႈ ၶေႃႈလႂ်တွၼ်ႈလႂ်တီႈဝႃႈ မၼ်းဢမ်ႇတႅၵ်ႇလႅင်းလႄႈ ၸိူင်ႉၼႆၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ဝၢၼ်ႈႁႆးမိူင်းတႆး မီးၸိုဝ်ႈမီးသဵင် လိုဝ်းလင်ၸွတ်ႇၵႂႃႇၼႂ်းၵမ်ႇၽႃႇၼၼ်ႉ ၸူမ်းၸွမ်းတႄႉတႄႉ ဢၼ်မိူင်းတႆးၸိုဝ်ႈသဵင်လိုဝ်းလင်ၼႆဝႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ တေလႆႈဝႃႈပဵၼ် positive thinking တေလႆႈဝႃႈၸိူင်ႉၼႆၼေႃႈ။ ၸိုဝ်ႈလင်ၵႂႃႇၶႃႈ သိုဝ်ႇၶၢဝ်ႇလၢႆလၢႆႁွင်ႈၵၢၼ်ၶႃႈၼေႃႈ ပိူၼ်ႈဢွၵ်ႇၵႂႃႇၼႆၶႃႈ။ ဝူၼ်ႉဝႃႈ ပီႈၼွင်ႉႁဝ်းၶဝ် မၢင်ၸိူဝ်းၵေႃႈ ယင်းတေၵႂႃႇဢၢၼ်ႇပႃး ဢၼ်ၸွမ်းၶွမ်းမႅၼ်ႉဝႃႈသင်ဝႃႈၸိူင်ႉၼႆၶႃႈယူႇၼေႃႈ။ ပေႃးၵေႃႈဢၢၼ်ႇတူၺ်းၶွမ်းမႅၼ်ႉၼႆႉ တႄႉၵေႃႈဢမ်ႇလူဝ်ႇဝႃႈႁိုဝ်ယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၸိုဝ်ႈသဵင်လိုဝ်းလင် လိုဝ်းလင်ဝႃႈ ပၢၼ် ဢေႃႈ ဝႃႈၼၼ်ၶႃႈၼေႃႈ ပၢၼ်သိုပ်ႇပၢၼ်ၼႆၼေႃႈ။ ဢေႃႈၶႃႈ လွင်ႈႁၵ်ႉသႃၸိုဝ်ႈသဵင်ဢၼ်ဝႃႈၼႆႉ ၸွင်ႇလမ်ႇလွင်ႈႁႃႉ မၼ်းၵေႃႈလမ်ႇလွင်ႈၶႃႈဢေႃႈၼႃႇ လမ်ႇလွင်ႈတႄႉတႄႉၼႆၶႃႈၼေႃႈ ၼႃႇမႄႈၸိုဝ်ႈသဵင်ဝႃႈသင်ဝႃႈၸိူင်ႉၼႆၼႆၶႃႈၼႃႇ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ မိူဝ်ႈဝႃးၼႆႉ ဢမ်ႇလႆႈဢၢၼ်ႇတၢင်းႁၼ်ထိုင်ၼေႃႈ မိူဝ်ႈၼႆႉၵေႃႈပဵၼ်ဝၼ်းဢင်းၵၢၼ်းယဝ်ႉၼႆၶႃႈဢေႃႈ။ တေႃႇထိုင်မိူဝ်ႈလဵဝ်ၼႆႉ ၽေးသၽႃႇဝ ၾူၼ်လူင်လူမ်းလူင်ၼႆႉၵေႃႈ ယင်းတိုၵ်ႉမီးယူႇၶႃႈၼႃႇ။ မိူဝ်ႈၼႆႉတေမီးပႃးၶၢဝ်ႇငၢဝ်းတီႈမိူင်းၶႄႇၼႆၶႃႈၼေႃႈ ၵေႃႈႁူပ်ႉထူပ်းၺႃးၽေးၼႆႉၼႃႇ လႆႈမႆႈၸႂ်လွင်ႈၽေးၾူၼ်တူၵ်း ဝႃႈသင်ဝႃႈ ႁဵတ်းၸိူင်ႉၼႆပႃးၼႆၶႃႈဢေႃႈ။ ပိုၼ်ႉတီႈဢၼ်ပီႈၼွင်ႉႁဝ်းၶဝ်ၶႃႈယူႇၶႃႈလူး ပဵၼ်ႁိုဝ်ၽွင်ႈ ၸွင်ႇမီးၾူၼ်ၶႃႈႁိုဝ်။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မၼ်းပဵၼ်ႁဝ်းၼႆႉယဝ်ႉ ဢၼ်ဢမ်ႇလၵ်းလႅမ်လႅတ်းသႅဝ်း ဢမ်ႇႁူႉတေၵႂႃႇတၢင်းလႂ် ဢမ်ႇဝူၼ်ႉလႆႈ ဢမ်ႇပႆႇဢွၵ်ႇဝၢၼ်ႈလႆႈ ပိူၼ်ႈပေႃးၵႂႃႇထိုင်မိူင်းၵျပၢၼ်ႇ မိူင်းဢမေႇရိၵၢၼ်ႇယဝ်ႉၼႆၼေႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ ဢေႃႈၶႃႈ ၵေႃႈယႃႇပေၸႂ်လဵၵ်ႉၼႆၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ မၼ်းႁႅင်းလႆႈဝႃႈၸိူင်ႉၼၼ်ၼႆၶႃႈ ဝူၼ်ႉဝႃႈ ၽဝၸၢတ်ႈပၢၼ်ႁဝ်းၼႆႉ မၼ်းယူႇတီႈတူဝ်ႁဝ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈပိုတ်ႇၸႂ်ၶႃႈၼႃႇ ပိုတ်ႇၸႂ်ၼႆၸိုင် ဢမ်ႇဝႃႈသၢႆငၢႆငဝ်းလၢႆးႁဝ်းၶႃႈတေပဵၼ်ႁိုဝ် ႁဝ်းၶႃႈပဵၼ်ၵူၼ်းဝၢၼ်ႈလႂ် ယူႇတီႈလႂ် ၵိူတ်ႇမႃးၼႂ်းၽဝၸၢတ်ႈပၢၼ်ၸိူင်ႉႁိုဝ်ၼႆ ၶႃႈဝူၼ်ႉဝႃႈ ႁဝ်းတေမီးသဵၼ်ႈတၢင်းဢၼ်တီႈတေၸုင်ၸၼ်ႁဝ်းၶႃႈ ၵႂႃႇထိုင်လႆႈယူႇၼႆၶႃႈၼေႃႈ။ ၶႃႈတႄႉၵေႃႈ ယွၼ်းပၼ်ႁႅင်းၸႂ် ၸိူင်ႉၼင်ႇၼႆၼႆၶႃႈ။ ဢၼ်လမ်ႇလွင်ႈတီႈသုတ်းၼႆႉၶႃႈၼႃႇ ၶႃႈသၢႆမွၵ်ႇၶွမ်ၶႂ်ႈယွၼ်းပၼ်တၢင်းၶႆႈၸႂ်ပီႈၼွင်ႉၶႃႈၼႆႉ ၸိူင်ႉႁိုဝ်ၼႆ ၵူၼ်းႁဝ်းၶႃႈၼႆႉ ႁဝ်းၶႃႈလူဝ်ႇဢႅၵ်ႉထိပ်ႉၶႃႈၼေႃႈ လူဝ်ႇဢႅၵ်ႉထိပ်ႉၵူႈဝၼ်းၸိူင်ႉၼႆၶႃႈ။ ဢေႃႈ ဢၼ်လွင်ႈၸိူင်ႉၼႆတႄႉ ၶႃႈၵေႃႈလၢတ်ႈတူဝ်ၸဝ်ႈၵဝ်ႇၶႃႈပႃးမိူၼ်ၵၼ်ၼႆၶႃႈၼေႃႈ။ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၶႃႈ ၵူၼ်းႁဝ်းမၢင်ၵေႃႉၼႆႉၼႆ ၵူဝ်လွင်ႈလႅၵ်ႈလၢႆႈဢႃႈ ၸွင်ႇၸဝ်ႈယၢမ်ႈႁၼ်ၶႃႈ။ မိူၼ်ၸိူင်ႉဝႃႈ ပေႃးဝႃႈႁဝ်းၶႃႈႁဵတ်းၵၢၼ်ဢၼ်လႂ် ႁဝ်းၵေႃႈတေႁဵတ်းၵၢၼ်ဢၼ်လႂ်တႃႇသေႇ၊ ႁဝ်းယူႇတီႈလႂ် ႁဝ်းၵေႃႈတေယူႇတီႈလႂ်၊ ႁဝ်းဝူၼ်ႉၸိူင်ႉလႂ် ႁဝ်းၵေႃႈဝူၼ်ႉၸိူင်ႉလႂ်၊ ႁဝ်းၵိၼ်ၸိူင်ႉလႂ် ႁဝ်းၵေႃႈတေၵိၼ်ၸိူင်ႉလႂ်၊ ႁဝ်းၵႂႃႇတီႈလႂ် ႁဝ်းၵေႃႈၵႂႃႇတီႈလႂ်ၼႆ ႁဝ်းတေဝူၼ်ႉ တေႁဵတ်း တေယူႇ တေသၢင်ႈမိူၼ်ၵဝ်ႇတိၵ်းတိၵ်းၼႆ။ ပီႈၼွင်ႉၶႃႈၾၢင်ႉ ၸွင်ႇၾၢင်ႉတူၺ်း မၢင်ၵေႃႉၼႆႉ ယူႇမိူၼ်ၵဝ်ႇၸိူင်ႉၼႆၼေႃႈ 10 ပီ 20 ပီ 30 ပီ ဝႃႈသင်ဝႃႈ ႁဵတ်းၸိူင်ႉၼႆ။ ပေႃးဝႃႈပေႃးမီးမႃးလွင်ႈလႅၵ်ႈလၢႆႈ ဢမ်ႇၼၼ်ၵေႃႈ မီးၵူၼ်းသေၵေႃႉၵေႃႉ ၶဝ်ႈမႃးႁိမ်းၸမ် ၶဝ်ႈမႃး မိူၼ်ၸိူင်ႉႁဝ်းဝႃႈ တီႈႁဵတ်းၵၢၼ်ႁႃႉသင်ႁႃႉ ဝႃႈၼႆသေတႃႉၵေႃႈ ပေႃးမီးၵူၼ်းသေၵေႃႉၵေႃႉ တေမႃးဢုပ်ႇမႃးလၢတ်ႈမႃး ၶႂ်ႈ တေၸၢင်ႈမီးလွင်ႈလႅၵ်ႈလၢႆႈ ဝႃႈသင်ဝႃႈၼႆၵေႃႈ ၶဝ်တေႁူႉသိုၵ်းဝႃႈ ဢမ်ႇပေႃးၸိူၵ်ႈၸိူင်ႉၼႆၼေႃႈ။ ၵူဝ်မီးလွင်ႈလႅၵ်ႈလၢႆႈ ဝႃႈႁဝ်းဝႃႈ ႁဵတ်းၸိူင်ႉၼႆ။ ဢေႃႈ ဢၼ်ပေႃးဝႃႈႁဝ်းၵူဝ်မီးလွင်ႈလႅၵ်ႈလၢႆႈၼႆၸိုင် ၼႄႉၼွၼ်းၼႃႇၶႃႈၼေႃႈ ၸၢတ်ႈပၢၼ်ႁဝ်းၵေႃႈ တေမိူၼ်ၵဝ်ႇ တေမိူၼ်ၵဝ်ႇၵူၺ်း။ ယဝ်ႉၵေႃႈ သၢႆငၢႆငဝ်းလၢႆးၵူႈလွင်ႈလွင်ႈၵေႃႈ မၼ်းၵေႃႈတေပဵၼ်မိူၼ်ၵဝ်ႇၸိူင်ႉၼႆ။ ၵွပ်ႈၼၼ်လႄႈ ၶႃႈတႄႉၵေႃႈ ၶႂ်ႈပၼ်တၢင်းၶဝ်ႈၸႂ်ဝႃႈ ႁဝ်းလူဝ်ႇဢႅၵ်ႉထိပ်ႉၶႃႈၼေႃႈ။ ၸၢတ်ႈပၢၼ်ႁဝ်းၼႆႉ လူဝ်ႇတူင်ႉလီလီၶႃႈၼေႃႈ။ မိူဝ်ႈၼႆႉႁဵတ်းၼႆ ႁူႉႁဵတ်းၼႆ လိူၼ်ၼႆႉႁဵတ်းၼႆ လိူၼ်ၼႃႈႁဵတ်းၼႆ ပီၼႆႉၵႂႃႇတီႈၼႆႈ ပီၼၼ်ႉၵႂႃႇတီႈၼႆႈၼႆ။ ပေႃးဝႃႈႁဝ်းၶႃႈ တူင်ႉတူင်ႉတိုၼ်ႇတိုၼ်ႇၼႆၸိုင် မၼ်းတေႁဵတ်းႁႂ်ႈႁဝ်းၶႃႈၼၼ်ႉ ဢႅၵ်ႉထိပ်ႉၶႃႈၼေႃႈ။ ၸၢတ်ႈပၢၼ်ႁဝ်းမၼ်းၵေႃႈတေလႅၵ်ႈလၢႆႈၸိူင်ႉၼႆၼႃႇ။ ဢႅၵ်ႉထိပ်ႉၼႆႉၵေႃႈ ပွင်ႇဝႃႈ တူင်ႉတိုၼ်ႇၼၼ်ႉၼေႃႈၶႃႈၼေႃႈ၊ တူင်ႉတူင်ႉတိုၼ်ႇတိုၼ်ႇ တူင်ႉတူင်ႉတိုၼ်ႇတိုၼ်ႇ ႁဵတ်းၸိူင်ႉၼႆၼေႃႈ။ ၶႃႈ ယႃႇပေၵူဝ်လွင်ႈလႅၵ်ႈလၢႆႈၶႃႈ။ မၢင်ၵေႃႉၼႆႉၵေႃႈ ၵူဝ်ၼၼ်ႉၶႃႈၼေႃႈ၊ တေႁဵတ်းၼၼ်ၵေႃႈၵူဝ် တေလၢတ်ႈၼၼ်ၵေႃႈၵူဝ် ၵူဝ် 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 ႁဵတ်းၸိူင်ႉၼႆ။ တွင်ႈတၵ်ႉၵၼ်မႃးလႆႈၶႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ပေႃးဝႃႈႁဵတ်းၵၢၼ်တွၼ်ႈတႃႇၵူၼ်းတင်းၼမ်ၼႆ ၶႅၼ်းၼႃႇၶႃႈၼႃႇ။ ပေႃးဝႃႈမိူၼ်ၸိူင်ႉတီႈၼွၵ်ႈမိူင်းၼႆႉ ပိူၼ်ႈတေမီးၼေႃႈ လၢႆပီၼိုင်ႈပွၵ်ႈၼႆႉ ဢၼ်ၼႆႉႁဝ်းၶႃႈၵေႃႈဢမ်ႇပေႃးႁူႉလီၼေႃႈ။ 1 ပီၼိုင်ႈပွၵ်ႈႁႃႉ ဢမ်ႇၼၼ်ၵေႃႈ လၢႆပီၼိုင်ႈပွၵ်ႈၼႆႉ ပိူၼ်ႈတေမီးပရေႃးၵျႅၵ်ႉ ပိူၼ်ႈတေမီးၶူင်းၵၢၼ်ၶႃႈၼေႃႈ။ မိူၼ်ၸိူင်ႉဝႃႈ ဢွၵ်ႇၶၢဝ်းတၢင်းၵႂႃႇဢႅဝ်ႇတီႈၼၼ်ႈတီႈၼၼ်ႈ ဢမ်ႇၼၼ်ၵေႃႈ ၵႂႃႇလဵပ်ႈႁဵၼ်း ၵႂႃႇတူၺ်းဝႃႈပိူၼ်ႈႁဵတ်းၵၢၼ်ၸိူင်ႉႁိုဝ်ၸိူင်ႉႁိုဝ် ႁဵတ်းႁႂ်ႈၼၼ်ႉၼႃႇၼေႃႈ။ ဢေႃႈၶႃႈ။ မႂ်ႇသုင်ၵၢင်ၼႂ် ထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈၼေႃႈ။ ပၼ်ႁႅင်းၸႂ်ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ဢမ်ႇဝႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ သၢႆမွၵ်ႇႁွမ် ယူႇၼမ်ႉလၼ်ႈသေ ထွမ်ႇယူႇၶႃႈ။ ယိၼ်းလီယိၼ်းၸူမ်း လၢတ်ႈလွင်ႈၵူႈမိူင်းမိူင်းၼႆၶႃႈ။ ယိၼ်းလီတႄႉ ႁႂ်ႈလွတ်ႈၽေးသေၵမ်း။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းတႄႉတႄႉၶႃႈ တီႈႁပ်ႉထွမ်ႇပၼ်ႁႅင်း ယိၼ်းလီၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ လွင်ႈဢၼ်ၶဝ်သၢမ်ၵေႃႉ ပေႃႈမႄႈလုၵ်ႈ လူႉသဵင်ႈၵႂႃႇၸွမ်းၵၼ်ၼၼ်ႉ မၼ်းပဵၼ်ဝူတ်ႈၵၢမ်ႇၶဝ် ႁဵတ်းဝႆႉၼၼ်ႉ မၼ်းဢမ်ႇၸႂ်ႈၵွပ်ႈၾူၼ်း ပဵၼ်ၵွပ်ႈၵၢမ်ႇ။ ဢေႃႈ ဝႃႈၼၼ်ၶႃႈ။ ဢလူဝ်း မိူဝ်ႈဝႃးၼႆႉ ႁဝ်းထွမ်ႇၶၢဝ်ႇဢၼ်ၼၼ်ႉၵႂႃႇၵေႃႈၼေႃႈ ဢလူဝ်း ပဵၼ်ၸႂ်ပဵၼ်ၶေႃး။ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ၶႃႈ တူင်ႇဝူင်းမၢင်တီႈၼႆႉၶႃႈၼႃႇ ၶဝ်မိူၼ်ၸိူင်ႉဝႃႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် ၸိုၵ်းၼႃႇ ၸိူင်ႉၼႆၼေႃႈ။ မိူၼ်ၸိူင်ႉဝႃႈ တူင်ႇဝူင်းဢၼ်ၼႆႉတႄႉ ဢူဝ်ႈ ႁဝ်းတႄႉၸႂ်ႉဢၼ်ၼႆႉၼႃႇ ၸႂ်ႉဢၼ်ၼႆႉ ဢၼ်ၼႆႉၼႃႇ။ ပေႃးဝႃႈပိူၼ်ႈဢမ်ႇၸႂ်ႉၸွမ်းၼႆ ၼႆၵေႃႈ ႁမ်ႉထုၵ်ႇယၢပ်ႇပိူၼ်ႈၵိုဝ်းၶႃႈၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼေႃႈ ႁဝ်းၵေႃႈ မိူၼ်ၼင်ႇတီႈႁဵတ်းၵၢၼ်ႁႃႉ တီႈႁူင်းႁဵၼ်းႁႃႉ လႄႈၸိူင်ႉၼႆၼေႃႈ ၵေႃႈတေဝႃႈ ၵေႃႉၼၼ်ႉၵေႃႈၸႂ်ႉဢၢႆႇၾူၼ်း ၵေႃႉၼႆႉၵေႃႈၸႂ်ႉဢၢႆႇၾူၼ်း ၵေႃႉၼႆႉၵေႃႈၸႂ်ႉဢၢႆႇၾူၼ်း။ ၵမ်းၼႆႉ ႁမ်ႉမီးၵူၼ်းမၢင်ၵေႃႉ ဢမ်ႇလႆႈၸႂ်ႉၼႆၵေႃႈ ႁမ်ႉၺႃးပိူၼ်ႈၵိုဝ်းၼေႃႈ။ မိူၼ်ၸိူင်ႉဝႃႈ ပီႈၼွင်ႉၶႃႈ ၸွင်ႇႁၼ်ဝႃႈ မိူၼ်ၸိူင်ႉဝႃႈ ၶဝ်သူင်ႇၶေႃႈမုၼ်းၸူးၵၼ် သူင်ႇၶႅပ်းႁၢင်ႈပၼ်ၵၼ်ၼႆၵေႃႈ ပေႃးဝႃႈပဵၼ်ဢၢႆႇၾူၼ်းၼႆ မၼ်းတေမီးၸိုဝ်ႈမၼ်းၸႂ်ႈ တီႈၶဝ်သျႄးပၼ်ၵၼ်ၸိူင်ႉၼႆၼႃႇ။ သူဢမ်ႇမီးဢၢႆႇၾူၼ်းလႄႈ ႁဝ်းဢမ်ႇၸၢင်ႈသျႄးပၼ်သူ ႁဝ်းၼႆႉတႄႉၵေႃႈ ၸႂ်ႉၸိူင်ႉၼၼ်ၸိူင်ႉၼႆ ၼႆ မၢင်ပွၵ်ႈမၢင်လႂ်ၼႆႉ မၼ်းတေႁဵတ်းႁႂ်ႈၵူၼ်းတီႈဢမ်ႇမီးၼႆၵေႃႈ ၸႂ်လဵၵ်ႉၵႂႃႇၸွမ်း ႁဵတ်းၼႆ ၸွင်ႇႁၼ် ၸွင်ႇယၢမ်ႈႁၼ်ၶႃႈ။ ၵူၺ်းၵႃႈ ၶႃႈၸၢႆးမွၵ်ႇႁွမ် ၶႂ်ႈပၼ်တၢင်းၶဝ်ႈၸႂ်တႄႉ ပီႈၼွင်ႉႁဝ်းၶဝ် ဢမ်ႇလူဝ်ႇၸႂ်လဵၵ်ႉၶႃႈ။ ႁဝ်းၵိူတ်ႇပဵၼ်ၵူၼ်းမႃးၼႆႉ ႁဝ်းလူဝ်ႇၵႅၼ်ႇၶႅင်ၶႃႈၼေႃႈ။ မိူၼ်ၼင်ႇတူဝ်ၶႃႈၵေႃႈ မိူၼ်ၵၼ်ၶႃႈၼႃႇ၊ ၶႃႈၵေႃႈဢမ်ႇလႆႈၸႂ်ႉဢၢႆႇၾူၼ်းၼႃႇ၊ ၵူႈဝၼ်းၼႆႉ ၶႃႈၸႂ်ႉၾူၼ်းၵႃႈထုၵ်ႇထုၵ်ႇၵူၺ်းၼႆၶႃႈၼေႃႈ။ ၶႃႈႁဝ်းတႄႉ ပေႃးဝႃႈသူင်ႇၶေႃႈၵႂၢမ်းလႆႈ သိုပ်ႇၾူၼ်းလႆႈ တူၺ်းၶၢဝ်ႇလႆႈၵေႃႈ ပေႃးယဝ်ႉၼႆၶႃႈၼေႃႈ။ ၶႃႈႁဝ်းၸၢႆးမွၵ်ႇႁွမ် ပဵၼ်ၵူၼ်းတီႈဢမ်ႇပေႃးလႆႈသူၼ်ၸႂ်ဢီႈသင်ၶႃႈၼႃႇ။ မိူၼ်ၸိူင်ႉပိူၼ်ႈမႃးၸွၼ်ႈၼႆ ႁဝ်း လွင်ႈၾူၼ်းဝႃႈ လွင်ႈၶူဝ်းၼုင်ႈတၢင်းဝႆဝႃႈ ႁဝ်းၼႆႉၸႂ်ႉပႅၼ်ႇ ၸႂ်ႉပိၼ်း ၸႂ်ႉသင်ဝႃႈၼႆ ၶႃႈႁဝ်းၵေႃႈဢမ်ႇလႆႈၸႂ်ႉၼေႃႈ။ ယဝ်ႉၶႃႈၵေႃႈဢမ်ႇလႆႈၶွႆပိူၼ်ႈၼႃႇ။ ပိူၼ်ႈၸႂ်ႉၵေႃႈယဝ်ႉ ပိူၼ်ႈပွင်ပဵၼ်လႆႈ ပိူၼ်ႈၸႂ်ႉၵႂႃႇၵေႃႈ မၼ်းၵေႃႈလွင်ႈၶွင်ပိူၼ်ႈၵူၺ်း ၸိူင်ႉၼႆၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ ႁဝ်းၵေႃႈလူဝ်ႇပဵင်းပေႃးႁၢၼ်ႉၸႂ်ၸွမ်း ၽဝၸၢတ်ႈပၢၼ်ႁဝ်းၼႆၶႃႈၼေႃႈ။ ယႃႇပေၶွႆပိူၼ်ႈႁေ ယဝ်ႉၵေႃႈ ထိုင်တီႈၼွၼ်းလပ်းၸိူင်ႉၼႆၼေႃႈ။ မၢင်ၵေႃႉၼႆႉ ႁၼ်ပိူၼ်ႈၸႂ်ႉ ႁၼ်ပိူၼ်ႈယိပ်းႁေ ၶွႆ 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 ၶွႆၼႆ ထိုင်တီႈၸႂ်လဵၵ်ႉၼႃႇၸိူင်ႉၼႆ။ ဢမ်ႇလူဝ်ႇၸႂ်လဵၵ်ႉၶႃႈ၊ ႁဝ်းလူဝ်ႇ ႁၢၼ်ႉၸႂ်ၼႂ်းတူဝ်ႁဝ်းၵူၺ်းၼႆၶႃႈၼေႃႈ။ မိူၼ်ၸိူင်ႉမၢင်ၵေႃႉၼႆႉ ႁမ်ႉၶွႆပိူၼ်ႈၵႂႃႇၵိၼ်တီႈသႅင်ႇၼၼ်ႉသႅင်ႇၼၼ်ႉ ဢူၺ်း ၶွႆၼႃႇ ၸိူင်ႉၼႆၼႆႉ ႁဝ်းလူဝ်ႇၽုမ်းၸႂ်ၵူၺ်း။ မိူၼ်သုၼ်ႇတူဝ်ၶႃႈ ၶႃႈၵေႃႈလၢတ်ႈတူဝ်ၵဝ်ႇၶႃႈပႃးၶႃႈၼေႃႈ ၵိၼ်ၶဝ်ႈၵပ်းၼမ်ႉၽိတ်ႉၽၵ်းတူမ်ႈၼႆႉ မၼ်းၵေႃႈဝၢၼ်ၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇမိူဝ်ႈၼႆႉ ၶႃႈသႂ်ႇမွၵ်ႇႁွမ်ၼႆႉ ၵိၼ်ၼမ်ႉၽိတ်ႉၼႆႉၶႃႈၼႃႇ 3 ဝၼ်းၸပ်းၵၼ်ယဝ်ႉၶႃႈ။ ဢေႃႈ ယွၼ်ႉၵေႃႈဝႃႈမၼ်းဝၢၼ်ၼႃႇၼႆၶႃႈၼေႃႈ။ ၶႃႈႁဝ်း ဢၼ်ၵိၼ်ၼမ်ႉၽိတ်ႉ မၼ်းပဵၼ်မိူၼ်ၸိူင်ႉၼမ်ႉၽိတ်ႉဢုပ်ႇၸိူင်ႉၼႆၶႃႈၼႃႇ ၵူႈၵေႃႉ။ ၼမ်ႉၽိတ်ႉဢုပ်ႇ ႁေၵေႃႈ တူမ်ႈၽၵ်းၵပ်းၼေႃႈ တေမီးၽၵ်းၵၢတ်ႇပီ မၢၵ်ႇၶိူဝ် မၢၵ်ႇၶိူဝ်ယၢဝ်း မၢၵ်ႇၶိူဝ်ၵမ်ႇၼႆၶႃႈၼႃႇ မႃးတူမ်ႈႁႂ်ႈၵိၼ်ၼႆႉ ဢလူဝ်းၵျေႃႇၼႃႇ ၵိၼ် 3 ဝၼ်းဢဝ်ဝႃႈ ပီႈၼွင်ႉၶဝ်တေၶႂ်ႈၶူဝ်။ ဢၼ်ၼႆႉပဵၼ်လွင်ႈတႄႉၶႃႈၼႃႇ။ ၵိၼ်ၼမ်ႉၽိတ်ႉၽၵ်းတူမ်ႈလႄႈ ၸိူင်ႉၼႆ မၼ်းၵေႃႈဝၢၼ်လီၶႃႈၼေႃႈ။ မၼ်း ဢၼ်လမ်ႇလွင်ႈတႄႉ ႁဝ်းၵေႃႈလူဝ်ႇလႆႈပဵင်းပေႃးႁၢၼ်ႉၸႂ် ၸွမ်းဢၼ်တီႈႁဝ်းမီးၼၼ်ႉၵူၺ်းၼႆၶႃႈ။ မႃးထႅင်ႈၶႃႈ တွၼ်ႈဢုပ်ႇဢူဝ်းၵေႃႈ မီးၵႂၢမ်းမၢႆၶႃႈဢေႃႈ။ ဢေႃႈ ဝၼ်းၼၼ်ႉၼေႃႈ ဢေႃႈၶႃႈ ယိၼ်းၸူမ်းၶႃႈ။ ၶႃႈသႂ်ႇမွၵ်ႇႁွမ်ၵေႃႈ လႆႈၸႂ်မိူၼ်ၵၼ်ၶႃႈၼေႃႈ။ ၼႂ်းတွၼ်ႈဢုပ်ႇဢူဝ်းၼႆႉ ႁဵတ်းသင်ၼႆ ႁဝ်းၶႃႈၸၢင်ႈဢုပ်ႇလႆႈၵူႈလွင်ႈလွင်ႈၸိူင်ႉၼႆၶႃႈၼေႃႈ။ ဢုပ်ႇၵၼ်ၵႂႃႇ ႁဵတ်းၸိူင်ႉၼႆၶႃႈၼႃႇ မၼ်းပေႃးလူဝ်ႇ ယၢင်ႇၵႃႈႁိုဝ်ၼေႃႈ ပေႃးဝႃႈပဵၼ်ၶၢဝ်ႇၼႆ မၼ်းပဵၼ်လႆႈပဵၼ်ၶၢဝ်ႇၸိူင်ႉၼႆၼေႃႈ။ မႃးထႅင်ႈၶႃႈ ယွၼ်းႁႂ်ႈသိုၵ်း RCSS/SSA လွတ်ႈၽေးၶဵၼ် ၵူႈၵေႃႉသေၵမ်းၶႃႈၼႆၶႃႈ။ ဢေႃႈၶႃႈ လွင်ႈၼႆႉၵေႃႈ ၶႃႈၵေႃႈပၵ်းတႃပႂ်ႉတူၺ်းယူႇၼေႃႈ။ တေႃႇထိုင်မိူဝ်ႈလဵဝ်တႄႉၵေႃႈ ဢမ်ႇႁၼ်မီးလွင်ႈၶိုပ်ႈၼႃႈ ၸိူင်ႉႁိုဝ်ၸိူင်ႉႁႃမႃးထႅင်ႈၼႆၶႃႈၼေႃႈ ၵေႃႈယဵၼ်ဝႆႉယဝ်ႉၼႆၶႃႈဢေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ သၢႆမွၵ်ႇႁွမ် ယူႇတီႈမိူင်းပွၵ်ႉသေ ထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈၼွင်ႉႁဝ်းၶႃႈ တီႈတွင်ႈတၵ်ႉမႃးၶႃႈၼႃႇ။ လီတႄႉတႄႉၶႃႈ တီႈပီႈၼွင်ႉႁဝ်းၶႃႈ လႆႈၸႂ်ထွမ်ႇၼႆၶႃႈၼေႃႈ။ လီၵူဝ်တႄႉယဝ်ႉၶႃႈၼေႃႈ မိူင်းၵူၼ်းလူင်ၼႆႉ။ မႅၼ်ႈဢေႃႈ မိူင်းၵူၼ်းၼႆႉ မီးၸေးၼႃႇၼႆၶႃႈ။ မိူဝ်ႈလဵဝ်ၼႆႉ ၵႂႃႇလႂ်မႃးလႂ်ၵေႃႈ သတိ။ မႃးထႅင်ႈၶႃႈ လီၵူဝ်တႄႉၶႃႈၼေႃႈ။ ဢေႃႈ ၸႂ်ႈဢေႃႈ ဢၼ်ၼႆႉ ပၼ်တၢင်းႁၼ်ထိုင်မႃးတီႈ ၵိၼ်ၼိူဝ်ႉမူ တိုၵ်ႉၵိၼ်ပဵၼ်ဝၢၼ်ပဵၼ်လမ်းယူႇၶႃႈၼေႃႈ။ ၵဵဝ်ႉၵႂႃႇၵဵဝ်ႉမႃးၼႆႉၵေႃႈ သမ်ႉၺႃးၶဵမ်လဵၵ်းၼႆဝႃႈၼႃႇ။ ဢၼ်ၼႆႉၵေႃႈ လီၾၢင်ႉၼေႃႈ မၢင်ပွၵ်ႈမၢင်လႂ် ႁဝ်းၵဵဝ်ႉမၼ်းပႅၵ်ႇပႅၵ်ႇပိူင်ႈပိူင်ႈဝႆႉၼႆၼႆႉ ႁဝ်းလူဝ်ႇၼႅတ်ႈၶၢႆးတူၺ်းၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ သၢႆမွၵ်ႇႁွမ် ဢၢႆႇၾူၼ်းၼႆႉ လီတႄႉတႄႉ ၼႄႁႂ်ႈၵူၼ်းႁၼ်ဝႃႈ ဢေႃႈ ၼႄႁႂ်ႈၵူၼ်းႁၼ်မိူင်းငရၢႆးၼႆၼေႃႈ။ မိူဝ်ႈလဵဝ်ၼႆႉ ၵၼ်ႇတေႃး ၵၼ်ႇတေႃး ဢၼ်ၼႆႉ ပၼ်တၢင်းႁၼ်ထိုင်မႃးတီႈ ၸၢႆးၵေႃႉၼိုင်ႈ ၶႂ်ႈလႆႈဢၢႆႇၾူၼ်း ပေႃႈဢမ်ႇသိုဝ်ႉပၼ်လႄႈဝႃႈ ဝႅၼ်တူၵ်းၾင်ႁိုၵ်းဝႃႈ။ ဢလူဝ်း ႁဵတ်းသင်ပိူၼ်ႈၶႂ်ႈလႆႈပေႃးၼၼ်ၼေႃႈ။ ၸိူင်ႉဝႃႈ ၵႂႃႇမိူဝ်ႈၵႆႈၶႃႈၼေႃႈ မၢင်ပွၵ်ႈၵေႃႈ မၼ်းယူႇၼႂ်းတူင်ႇဝူင်းပႃး မၢင်ၵေႃႉၼႆႉ လႆႈမႃးၵေႃႈ ၸႂ်ႉၵၢၼ်ၸႂ်ႉငၢၼ်း ႁူဝ်ဢဝ်မႃးၸွႆႈၼႄပိူၼ်ႈ ႁဵတ်းၸိူင်ႉၼႆ ၶႃႈဝူၼ်ႉဝႃႈ လွင်ႈၸွႆႈၼႄပိူၼ်ႈ ဢၼ်ဝႃႈၼႆႉ မၼ်းႁဝ်းဢမ်ႇလႆႈဢူၼ်ႇလႆႈၸွႆႈၵေႃႈ မၼ်းပဵၼ်ႁၢင်ႈၼေႃႈ။ ၸွင်ႇဝႃႈၼၼ်ႁႃႉ ပဵၼ်ၵူၼ်းယူဝ်းယူဝ်းၼႆႉ ၵျေႃႇလိူဝ်ပိူၼ်ႈဢဝ်ၼႃႇၶႃႈ တႄႉၶႃႈဝူၼ်ႉၸိူင်ႉၼႆၼႃႇ။ ၸွင်ႇဝႃႈၼၼ်ႁႃႉ ပၼ်တၢင်းႁၼ်ထိုင်ဝႃႈလႆႈၼႆၶႃႈၼေႃႈ။ ပီႈၼွင်ႉႁဝ်းၶဝ် ပေႃးဝႃႈထွမ်ႇၸိူင်ႉၼႆ မၢင်ၵေႃႉၵေႃႈတေဝႃႈ ဢူဝ်း သႂ်ႇမွၵ်ႇၶွမ်ၵေႃႈ ပဵၼ်ၵူၼ်းၸိူၵ်ႈၸွမ်းၸႂ်ႈၼႆ။ ၶႃႈတႄႉ ၶႃႈဝူၼ်ႉဝႃႈ တူဝ်ၶႃႈ ၶႃႈဢမ်ႇၸွႆႈႁၢင်ႈၶႃႈၼႃႇ ၵူႈဝၼ်းဝၼ်းၼႆႉ။ ၵေႃႈၼႃႇဝႃႈ ဢမ်ႇႁူႉၼေႃႈ မၢင်ၵေႃႉပိူၼ်ႈၵေႃႈတေဝႃႈ ႁိုဝ်ႁၢင်ႈႁဝ်း ႁဝ်းၵေႃႈဢမ်ႇႁူႉၼႆၼေႃႈ။ ၾူၼ်းၶႃႈၼႆႉ ၶႃႈၵေႃႈၸႂ်ႉဢၼ်ၵႃႈပေႃးပေႃးၵူၺ်းၼႆၶႃႈၼေႃႈ ၶႃႈသႂ်ႇမွၵ်ႇၶွမ်တႄႉ။ မႃးထႅင်ႈၶႃႈ ၸႂ်ႈယဝ်ႉၶႃႈ မႅၼ်ႈယဝ်ႉၶႃႈဝႃႈ။ မႃးထႅင်ႈၶႃႈ မႂ်ႇသုင်ၵၢင်ဝၼ်း ဢဝ် မႂ်ႇသုင်ၵၢင်ၼႂ်ၸဝ်ႉၶႃႈ။ ၶႃႈထၢင်ႇဝႃႈ ၵၢင်ၼႂ်ၸဝ်ႉ တေမီးၶၢဝ်ႇလီ သမ်ႉၺႃးၶၢဝ်ႇသုၵ်ႉ ၶၢဝ်ႇသုၵ်ႉ မိူၼ်မိူင်းႁဝ်းဢႃႈ။ ၼႆႉပၼ်တၢင်းႁၼ်ထိုင်မႃးတီႈ ၶၼ်ငိုၼ်းတီႈမိူင်းဢီႇရၢၼ်းၶႃႈၼေႃႈ။ ဢႃးလူဝ်း ဢၼ်ၼၼ်ႉၵေႃႈ တူၵ်းတႄႉတူၵ်းဝႃႈၶႃႈၼႃႇ။ 100,000 ပျႃး ငိုၼ်းမၢၼ်ႈၼႆႉ လႅၵ်ႈလႆႈငိုၼ်းဢၼ်ၼႃႇ ငိုၼ်းဢီႇရၢၼ်းၼႆႉ 65 လၢၼ်ႉပၢႆဝႃႈ တူၺ်းလူး။ ပေႃးၶႂ်ႈၵႂၢင်ႇမူတ်းဢေႃႈၼႃႇ ၼပ်ႉသွၼ်ႇသွၼ်ႇၼႃႇ ပေႃးၶႂ်ႈၵႂၢင်ႇမူတ်းဢေႃႈယူႇၼေႃႈ။ ၵႂႃႇသိုဝ်ႉၽၵ်းၶဵဝ် ၵႂႃႇသိုဝ်ႉၽၵ်းၼိုင်ႈပွၵ်ႈၼႆႉ တေလႆႈဢဝ်ငိုၼ်းပဵၼ်ၵႃႈႁိုဝ်ၼႆၼေႃႈ။ မႃးထႅင်ႈၶႃႈ ပီႈသၢႆမွၵ်ႇၶွမ်ၶႃႈ သင်ဝႃႈပီႈသၢႆမွၵ်ႇၶွမ်မႃးဢွၵ်ႇၶၢဝ်ႇၼႆ လူဝ်ႇလႆႈၼႄပႃးတူဝ်ၶႃႈဢေႃႈ ဝႃႈၼေႃႈ။ ဢေႃႈ ပေႃးမႃးဢွၵ်ႇၶၢဝ်ႇႁဵတ်းၼႆတႄႉ မိူၼ်ၼင်ႇႁဝ်းထွမ်ႇရေႇတီႇဢူဝ်ႇၼၼ်ႉၵူၺ်းၼေႃႈ ဝႃႈပေႃးဢွၵ်ႇၶၢဝ်ႇ ႁႂ်ႈလႆႈႁၼ်ၼႃႈပႃးဝႃႈဢေႃႈ။ ယိၼ်းၸူမ်းၶႃႈ တီႈပၼ်တၢင်းႁၼ်ထိုင်လႄႈ ပၼ်တၢင်းၶႆႈၸႂ်မႃးၼႆၶႃႈၼေႃႈ။ မိူဝ်ႈပွၵ်ႈၼိုင်ႈၼႆႉၵေႃႈ ယၢမ်ႈၼႄယူႇၼေႃႈ ၵူၺ်းၵႃႈ ပီႈၼွင်ႉႁဝ်းၶႃႈ မၢင်ၸိူဝ်းၵေႃႈ ပၼ်တၢင်းႁၼ်ထိုင်ဝႃႈ ႁဝ်းၶႂ်ႈႁၼ်ၶႅပ်းႁၢင်ႈၶၢဝ်ႇၼၼ်ႉဢေႃႈ ၶႅပ်းႁၢင်ႈၶၢဝ်ႇၼၼ်ႉ တိုဝ်းလီသူၼ်ၸႂ်ၼႆၶႃႈဝႃႈ။ ဢေႃႈ ၶႃႈၵေႃႈဝူၼ်ႉဝႃႈ ပဵၼ်မိူၼ်ၸိူင်ႉၼၼ်ၶႃႈၼႃႇ။ ႁဵတ်းသင်လႄႈဝႃႈၼၼ်ၼႆ ပေႃးဝႃႈႁၼ်ၼႃႈၵူၼ်းဢၢၼ်ႇၶၢဝ်ႇၼႆ မၼ်းတေႁၼ်ၼႃႈၵူၺ်းၸိူင်ႉၼႆၼေႃႈ။ မၼ်း ပေႃးဝႃႈၼႄပႃးႁၢင်ႈၵူၼ်းဢၢၼ်ႇၶၢဝ်ႇသမ်ႉ မၼ်းတေလပ်ႉပႃးႁၢင်ႈၶၢဝ်ႇဢၼ်ပိူင်ပဵၼ်ၼၼ်ႉ ႁဵတ်းၸိူင်ႉၼႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈႁဝ်းၼႆႉၵေႃႈ ဢဝ်ႁၢင်ႈဢၼ်ပိူင်ပဵၼ်ၶၢဝ်ႇၼၼ်ႉမႃးၼႄ ႁၼ်ထိုင်ဝႃႈမၼ်းတိူဝ်းသူၼ်ၸႂ်ၼႆၶႃႈၼေႃႈ။ ႁၼ်ထိုင်ဝႃႈတႄႉ မၼ်းတေၶႅၼ်းလိူဝ် ပၢၼ်ရေႇတီႇယူဝ်ႇမိူဝ်ႈၵူႈပွၵ်ႈဢိတ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈရေႇတီႇယူဝ်ႇမိူဝ်ႈၵူႈပွၵ်ႈၼႆႉသမ်ႉ မၼ်းတေမီးသဵင်ၵူၺ်းၼေႃႈ၊ မိူဝ်ႈလဵဝ်တႄႉမီးပႃးႁၢင်ႈၼေႃႈ၊ မီးပႃးႁၢင်ႈၶၢဝ်ႇၸိူင်ႉၼႆ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ငိုၼ်းဢီႇရၢၼ်းၼႆႉၵေႃႈ ႁဝ်းၵေႃႈလႆႈႁၼ်ပႃးၼေႃႈ၊ ဢေႃႈ ၾၢင်ႁၢင်ႈငိုၼ်းဢီႇရၢၼ်းၼႆႉ ပဵၼ်ၸိူင်ႉၼႆၼေႃႈ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈၼႃႇ၊ ၸိူင်ႉႁိုဝ်ၵေႃႈ ယိၼ်းၸူမ်းၶႃႈ တီႈပၼ်တၢင်းႁၼ်ထိုင်လႄႈ ပၼ်တၢင်းၶႆႈၸႂ်မႃးၼႆၶႃႈ။ မႃးထႅင်ႈၶႃႈ လီၵူဝ်တႄႉယဝ်ႉၶႃႈၼေႃႈ၊ ၽေးသၽႃႇဝၼႆႉ လီၵူဝ်ဢေႃႈ ၸႂ်ႈဢေႃႈ။ ဢၼ်ပိူၼ်ႈဝႃႈ လူမ်းႁႅင်းၼႆႉ မၢင်တီႈၼႆႉ မၼ်းႁႅင်းတႄႉၶႃႈၼႃႇ၊ ပေႃးဢမ်ႇယိပ်းဝႆႉသဝ်ဢႃႈ ဢူဝ်ႈ ပေႃးၶႂ်ႈပိဝ်တႄႉၼႃႇ။ မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ။ မိူဝ်ႈၼႆႉတႄႉၵေႃႈ ယွၼ်းဢုပ်ႇႁိုင်ဢိတ်းၼိုင်ႈၶႃႈၼေႃႈ၊ မိူဝ်ႈဝႃးၼႆႉ ဢမ်ႇလႆႈဢုပ်ႇၵၼ်ၼႆၶႃႈ။ မႃးထႅင်ႈၶႃႈ ၵမ်ႇၼူတ်ႇၼၼ်ႉ ပွင်ႇဝႃႈသင် ႁဝ်းဢမ်ႇပွင်ႇၸႂ်ဝႃႈ။ ၵမ်ႇၼူတ်ႇၼႆႉတႄႉ ၵႂၢမ်းတႆးႁဝ်းတႄႉၵေႃႈ တေဝႃႈ မၵ်းမၼ်ႈၼႆၶႃႈၼေႃႈ၊ မၵ်းမၼ်ႈ ၸိူင်ႉၼႆၶႃႈဢေႃႈ။ မႃး ထၢမ်မႃးလႆႈၶႃႈၼႃႇ ပဵၼ်သင် ပီႈၼွင်ႉႁဝ်းၶဝ်။ မႃးထႅင်ႈၶႃႈ ပီႈ ၼွင်ႉပီႈ ဢမ်ႇၸႂ်ႈလိူၼ်ထူၼ်ႈ 7 ယဝ်ႉ ဢၼ်ပီႈၼွင်ႉၶႄႇၶဝ်မီးလွင်ႈပၢႆႈၽီၼႆႉ လိူၼ်ထူၼ်ႈ 8 ယဝ်ႉၶႃႈဢေႃႈ ဝႃႈၼၼ်ၶႃႈၼေႃႈ။ ယိၼ်းၸူမ်းဢေႃႈၼမ်ၶႃႈ ပီႈသၢဝ်ႁဝ်းၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၼေႃႈ။ မႃးထႅင်ႈၶႃႈ ၶုၼ်မိူင်းဢမ်ႇလီၼႆႉ မိူင်းလႂ်ၵေႃႈ တုၵ်ႉၶယွၼ်ႉမၼ်းဝႃႈ ၼၼ်ႉယဝ်ႉဝႃႈၼေႃႈ။ ဢလူဝ်း ၸၢတ်ႈပၢၼ်ၵူၼ်းမိူင်းတႄႉ မိုတ်ႈမူဝ်းတၼ်ဝႃႈၼႆ ၶၼ်ငိုၼ်းၵေႃႈ တူၵ်းႁႅင်းၼႆၶႃႈဢေႃႈ။ ဢၼ်ၼႆႉ ပၼ်တၢင်းႁၼ်ထိုင်မႃး တီႈၶၼ်ငိုၼ်းမိူင်းဢီႇရၢၼ်းၶႃႈၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ပီႈပီႈၼွင်ႉၼွင်ႉႁဝ်းၶဝ် ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ ၸွင်ႇလႆႈငိၼ်းသဵင်လီၸႅင်ႈလႅင်း ၶေႃႈလႂ် ဢမ်ႇပေႃးတႅၵ်ႇလႅင်းလီလႄႈ ၸိူင်ႉၼႆ ထၢမ်မႃးလႆႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ တၢင်းႁၼ်ထိုင်ၼၼ်ႉ မၼ်းပဵၼ်ၵူၼ်းပၼ်ႁႅင်းသၢႆမေႃၶွမ်ႇတႄႉတႄႉဢေႃႈ။ ဢမ်ႇဢၢၼ်ႇဢမ်ႇပဵၼ် မၼ်းတိုၼ်းလီလႆႈဢၢၼ်ႇယူႇ။ ဢၢဝ်း မႅၼ်ႈတႄႉၶႃႈၼေႃႈ။ ယိၼ်းၸူမ်းတႄႉတႄႉၶႃႈ။ ၶၢဝ်ႇသၢႆမေႃၶွမ်ႇၵေႃႈ ယိၼ်းၸူမ်းတႄႉတႄႉၼေႃႈ တီႈပီႈၼွင်ႉႁဝ်းၶဝ် ပၼ်ၶေႃႈၵႂၢမ်းမႃး တႅမ်ႈၶွမ်းမႅၼ်ႉမႃးလႄႈ ၸိူင်ႉၼႆ မၼ်းလႆႈလႅၵ်ႈလၢႆႈၵၼ်ၼႃႇၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇၵူႈဝၼ်းၶႃႈၼႆၼေႃႈ။ မႃးထႅင်ႈၶႃႈ ပေႃးမီးၶၢဝ်းယၢမ်းတႄႉ လႆႈၸႂ်တင်းသွင်လွင်ႈၶႃႈ လႄႈ တွၼ်ႈဢုပ်ႇဢူဝ်းၼႆၼေႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ ဢေႃႈၶႃႈ ၵေႃႈမိူၼ်ၸိူင်ႉၼင်ႇ တွၼ်ႈဢုပ်ႇဢူဝ်းၼႆႉ မၼ်းတေယၢဝ်းဢိတ်းၼိုင်ႈ ၸိူင်ႉၼႆၼေႃႈ။ ထွမ်ႇမိူဝ်ႈၽွင်းပီႈၼွင်ႉႁဝ်းၶႃႈ ႁဵတ်းၽၵ်းႁႃႉ ဢမ်ႇၼၼ်ၵေႃႈ ပတ်ႉႁိူၼ်းႁႃႉ ထူႁိူၼ်းႁႃႉ ႁဵတ်းၼႆၵေႃႈလႆႈဢႃႉၼေႃႈ။ ၶၢဝ်ႇသၢႆမေႃၶွမ်ႇၵေႃႈ ၸိူၵ်ႈထွမ်ႇၼႃႇ။ မိူၼ်ၸိူင်ႉၼိုင်ႈဝၼ်း ၼိုင်ႈဝၼ်းၼႆႉၵေႃႈ တေႁဵတ်းၶဝ်ႈႁဵတ်းၽၵ်းၼႆၼေႃႈ ၵေႃႈတေမွၵ်ႈၸူဝ်ႈမူင်းၸိူင်ႉၼႆ ၵေႃႈတေပိုတ်ႇထွမ်ႇၶႃႈဢေႃႈ ပိုတ်ႇထွမ်ႇတီႈပိူၼ်ႈပွႆႇသဵင်ႁႃႉ သင်ႁႃႉ ႁဵတ်းၸိူင်ႉၼႆၼႃႇ မၼ်းၵေႃႈလီၵျေႃႇယူႇၼေႃႈ။ ပေႃးဝႃႈ ပဵၼ်ၶလိပ်ႉဢၼ်ပေႃးယၢဝ်းၼႆသမ်ႉ မၼ်းၵမ်းၵမ်းတေလႆႈမႃးပိုတ်ႇထွမ်ႇ ဢၼ်ယဝ်ႉဢၼ် ဢၼ်ယဝ်ႉဢၼ် ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈ ပေႃးမၼ်းယၢဝ်းၼႆတႄႉၵေႃႈ ႁဵတ်းၶဝ်ႈၽၵ်းယဝ်ႉၵေႃႈ ထွမ်ႇယဝ်ႉ ႁဵတ်းၸိူင်ႉၼႆၼေႃႈ။ ထွမ်ႇမိူဝ်ႈႁဵတ်းၶဝ်ႈႁဵတ်းၽၵ်းႁဵတ်းၼႆၼႃႇ။ မႃးထႅင်ႈၶႃႈ မိူဝ်ႈပီၵၢႆၵေႃႈလႄႈ မၢၼ်ႈၶဝ်ဢမ်ႇတီႉလႆႈပွၵ်ႈၼိုင်ႈႁိုဝ် ဝႃႈပဵၼ်ၶွင်ဝၢၼ်ႈႁႆးၼႆ ဢမ်ႇၸႂ်ႈႁိုဝ်ဝႃႈ။ ဢေႃႈ ဝႃႈၼၼ်ၶႃႈ မိူဝ်ႈပီၵၢႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ လႆႈၽိူမ်ႉထႅမ်ၶေႃႈမုၼ်းမႃးၼေႃႈ။ သၢႆမေႃၶွမ်ႇ ယူႇတီႈလႂ်ၶႃႈဝႃႈ။ ယူႇတီႈ US ၶႃႈ။ မႃးထႅင်ႈၶႃႈ လႅင်းၼႅတ်ႉဢမ်ႇလီၶႃႈ မိူဝ်ႈၼႆႉ။ ဢေႃႈ ဝႃႈၼၼ်ၼေႃႈ။ ဢေႃႈၶႃႈ လီမိူဝ်ႈလႂ်ၵေႃႈ ထွမ်ႇမိူဝ်ႈၼၼ်ႉၵေႃႈလႆႈၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ၵၢပ်ႈမၼ်းၶိုတ်းၵၢပ်ႈလီၼေႃႈၶႃႈဝႃႈ တၼ်းထွမ်ႇမိူဝ်ႈလႂ်ၵေႃႈ ႁဝ်းထွမ်ႇလႆႈၸိူင်ႉၼႆၼႃႇ။ မႃးထႅင်ႈၶႃႈ ယႃႈမႃႉဢမ်ႇလူဝ်ႇမႃးႁႃတီႉၺွပ်းတီႈၵူၼ်းမိူင်းယဝ်ႉဝႃႈ။ ယႃႈမႃႉဢွၵ်ႇမႃးတီႈၽႂ်ၼႆၵေႃႈ ႁူႉယဝ်ႉၼႆဢေႃႈ။ ဢေႃႈၶႃႈ ယႃႈမႃႉယႃႈမဝ်းၵမ်ၼႆႉတႄႉၵေႃႈ ပေႃးပဵၼ်လႆႈၼႆ ဢမ်ႇၶဝ်ႈၸူးၸမ်ၼႆ လီလိူဝ်သေပိူၼ်ႈၼေႃႈ။ ထွမ်ႇယူႇၵူႈဝၼ်းၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တွင်ႈတၵ်ႉၵၼ်မႃးလႆႈၶႃႈ။ ပေႃးပဵၼ်လႆႈၼႆၼေႃႈ ၶၢဝ်ႇသၢႆမေႃၶွမ်ႇၼႆႉ ၵူၼ်းမိူင်းႁဝ်းၼႆႉ မီးပဵၼ်ႁူဝ်လၢၼ်ႉမၼ်းၼေႃႈ။ ယိူင်းဢၢၼ်းၼႆႉ ၶႂ်ႈႁႂ်ႈပီႈၼွင်ႉတႆးႁဝ်းလၢႆလၢႆတီႈ မႃးႁူပ်ႉထူပ်းၵၼ်ၸိူင်ႉၼႆၼေႃႈ မႃးဢုပ်ႇဢူဝ်းၵၼ်ႁဵတ်းၼႆၼေႃႈ။ မိူဝ်ႈလဵဝ် ၽူႈပၼ်ႁႅင်းၶၢဝ်ႇသၢႆမေႃၶွမ်ႇ ၽူႈဢၼ် ၾေႃးလူဝ်း ဝႆႉၼေႃႈ သပ်ႉသၶရၢႆႉ ဝႆႉၼႆႉ မီးယူႇသႅၼ်ပၢႆ။ ဢူဝ်ႈ ၸွင်ႇမၼ်းတေထိုင်လႄႈႁႃႉၼေႃႈ ႁူဝ်လၢၼ်ႉမၼ်းၼႆႉ ပီႈၼွင်ႉႁဝ်းၶႃႈ။ ပေႃးပဵၼ်လႆႈတႄႉၵေႃႈ ၶႂ်ႈယွၼ်းတၢင်းၸွႆႈပီႈၼွင်ႉႁဝ်းၶႃႈ ပႃးၵေႃႈလီၶႃႈၼေႃႈ။ မိူၼ်ၸိူင်ႉဝႃႈ ၸွႆႈၵပ်းသိုပ်ႇပၼ်ႁႃႉ ဢမ်ႇၼၼ်ၵေႃႈ ၸွႆႈ မိူၼ်ၸိူင်ႉႁႂ်ႈၼႂ်းတူင်ႇဝူင်းႁဝ်းၶႃႈ ႁဝ်းၶႃႈမႃး ႁူႉၸၵ်းၵၼ်ၼမ်ၼမ်ၼႆၶႃႈၼေႃႈ မႃး ၾေႃးလူဝ်း တိတ်းတၢမ်းဝႆႉ မႃးဢုပ်ႇဢူဝ်းၵၼ် ႁဵတ်းၸိူင်ႉၼႆၼေႃႈ။ ဢၼ်ယဝ်ႉၵေႃႈ ၶႃႈလႆႈငိၼ်း ပီႈၼွင်ႉႁဝ်းၶဝ် မၢင်ၵေႃႉၵေႃႈဝႃႈ ႁဝ်းၼႆႉၼႃႇဝႃႈ ႁဝ်းၼႄႉၼမ်းပၼ် ပီႈၼွင်ႉႁဝ်း ဢူၺ်းၵေႃႉဢူၺ်းသႄႈႁဝ်း ႁႂ်ႈႁူႉၸၵ်းႁေၵေႃႈ မႃး ၾေႃးလူဝ်း တိတ်းတၢမ်းၶႃႈဢေႃႈ ႁဵတ်းၸိူင်ႉၼႆၵေႃႈမီး။ ဢၼ်ၼႆႉ ၶႃႈႁဝ်း သၢႆမွၵ်ႇႁွမ်ၵေႃႈ ယူႇတီႈၼႆႈႁေၵေႃႈ ပဵၼ်ဢၼ်ယိၼ်းၸူမ်းတႄႉတႄႉၶႃႈၼေႃႈ။ ဢေႃႈၶႃႈ ၵေႃႈၸိူင်ႉၼင်ႇဝႃႈၼၼ်ႉလႄႈဝႃႈ ၼင်ႇႁိုဝ် ဢၼ်သဵင်တႆးႁဝ်း သမ်ႉပေႃးတေႁိူဝ်ႈႁိူင်းၶိုၼ်ႈယႂ်ႇၼေႃႈ ၾၢႆႇၼိုင်ႈၵေႃႈ ပီႈၼွင်ႉ မိူၼ်ၾၢႆႇၼိုင်ႈၵေႃႈ ၶႃႈႁဝ်း သၢႆမွၵ်ႇႁွမ်ၵေႃႈ လႆႈႁႅင်းၸႂ်ၼေႃႈ ပေႃးဝႃႈမႃးၵေႃႈ ၾၢႆႇၼိုင်ႈၵေႃႈ ႁႂ်ႈပီႈၼွင်ႉႁဝ်းၶဝ် လႆႈထွမ်ႇၶၢဝ်ႇငၢဝ်းပႃးၼေႃႈ လႆႈလႅၵ်ႈလၢႆႈၵၼ်ပႃး ႁဵတ်းၸိူင်ႉၼႆၼႃႇ။ မိူဝ်ႈလဵဝ်ၼႆႉၼႃႇ ဢၼ်ပဵၼ်ၽူႈယႂ်ႇၵူၼ်းလူင်ၶႃႈၼေႃႈ ၽူႈတူင်ႉၼိုင်တူင်ႇဝူင်းၵူၼ်းၼႆႉၵေႃႈ ပိူၼ်ႈတႄႇလူင်းပိုၼ်ႉတီႈယဝ်ႉၶႃႈ တီႈၼႂ်းမိူင်းထႆးၶႃႈၼႃႇ လူင်းပိုၼ်ႉတီႈပိူဝ်ႈတႃႇ ၵဵပ်းသဵင်ၵၢင်ၸႂ် ပီႈၼွင်ႉတႆးၼႂ်းမိူင်းထႆးႁေၵေႃႈ ပိူဝ်ႈတႃႇတၢင်ႇယိုၼ်ႈ သဵၼ်ႈသၢႆမၢႆၸၢဝ်းၶိူဝ်းၼႂ်းမိူင်းထႆး ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ၶႃႈႁဝ်းၼႆႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ၵႂႃႇ ၵမ်းတွၼ်ႈ ၵမ်းတွၼ်ႈၶႃႈၼေႃႈ။ ဢၼ်တီႈမၼ်းၼႄဝႆႉ ၶျူဝ်းဝႆႉတႄႉၵေႃႈ ဢၢၼ်ႇယဝ်ႉၵႂႃႇသဵင်ႈမူတ်းယဝ်ႉၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်းယၢမ်းတီႈဢၼ်လမ်ႇလွင်ႈၶႃႈၼေႃႈ တွၼ်ႈတႃႇပီႈၼွင်ႉတႆး ဢၼ်ယူႇဝႆႉတီႈၼႂ်းမိူင်းထႆး ႁဵတ်းၸိူင်ႉၼႆၼႃႇ။ မိူဝ်ႈဝႃးၼႆႉ ႁဝ်းၶႃႈၼႆႉၵေႃႈ လႆႈပိုၼ်ၽႄႈၵႂႃႇ ၶပ်ႉမၢႆ တီႈဢၼ်ပိူၼ်ႈတေႁူပ်ႉထူပ်းၼႆႉၵေႃႈ မီးပႃးၵႂႃႇတီႈၼၼ်ႈယဝ်ႉၶႃႈၼေႃႈ။ ပီႈၼွင်ႉၶႃႈ ၸမ်တီႈလႂ်ၵေႃႈ ၶဝ်ႈႁူမ်ႈလႆႈတီႈၼၼ်ႈၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ပေႃးဝႃႈလႆႈလူင်းသဵၼ်ႈသၢႆမၢႆဢၼ်ၼႆႉယဝ်ႉၼႆၵေႃႈ မၼ်းတေႁဵတ်းႁႂ်ႈပီႈၼွင်ႉတႆးႁဝ်းၶႃႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် လႆႈႁပ်ႉသုၼ်ႇလႆႈၽဵင်ႇပဵင်းၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ဝၼ်းထီႉ 20 ၵေႃႈ ၺွပ်းလႆႈၸႃးၽႅၼ်ႉထႅင်ႈ တီႈႁိမ်းမိူင်းသူႈ ဢေႃႈ ဝႃႈၼၼ်ၶႃႈ ဢၼ်ပဵၼ်ၼႃႈတီႈ SSPP ၼၼ်ႉၶႃႈဢေႃႈ။ ယိၼ်းၸူမ်းယႂ်ႇၼမ်တႄႉၶႃႈဢေႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼေႃႈ မၼ်းပဵၼ်ၽွင်းတီႈဢၼ်ပိူၼ်ႈပၵ်းတႃပႂ်ႉတူၺ်း ႁဵတ်းၸိူင်ႉၼႆၶႃႈဢေႃႈ ၼႆၼႃႇ။ ဢေႃႈ ပေႃးပဵၼ်လႆႈတႄႉၵေႃႈ လွင်ႈယႃႈမဝ်းၵမ်ၵေႃႈလႄႈသင်ၼေႃႈ လွင်ႈၸႃးၽႅၼ်ႉၼႆၼၼ်ႉတႄႉ မၼ်းပေႃးလီၶႃႈၼေႃႈ ၼေႃႈ။ မႃးထႅင်ႈၶႃႈ ယူႇတီႈႁူဝ်ပၢင်ႇၼမ်ႉတိုၵ်းသေ ထွမ်ႇယူႇၶႃႈဢေႃႈ တီႈႁဝ်းယူႇၼႆႉ ၾူၼ်မႃးၵူႈဝၼ်းၶႃႈဢေႃႈ။ မိူဝ်ႈလဵဝ်ၼႆႉပဵၼ်ၽွင်းတၢၵ်ႇၶဝ်ႈၵၢပ်ႇၶႃႈဢေႃႈ ဝႃႈၼၼ်ၶႃႈ။ ဢူဝ်းႁူဝ်း ၶဝ်ႈၵၢပ်ႇၼႆႉလႆႈဢေႃႈၼေႃႈ ဢၼ်ၶႃႈႁဝ်း ဢၢၼ်ႇၶၢဝ်ႇငၢဝ်း ၵဵဝ်ႇၵပ်းလွင်ႈၶဝ်ႈၵၢပ်ႇလႄႈၸိူင်ႉၼႆၼေႃႈ ပီႈၼွင်ႉႁဝ်းၶႃႈ ဢုပ်ႇဢူဝ်းမႃး ၶဝ်ႈၵၢပ်ႇလႄႈၸိူင်ႉၼႆ ၶႃႈၵေႃႈၵႂႃႇသိုဝ်ႉၶဝ်ႈၵၢပ်ႇမႃးၵိၼ်။ မိူဝ်ႈလဵဝ်ၵေႃႈမီးဝႆႉၶဝ်ႈၵၢပ်ႇၶႃႈၼႃႇ။ မိူဝ်ႈဝၼ်းၼၼ်ႉၼႆႉ သိုဝ်ႉမႃးတူမ်ႈၵိၼ်ၶႃႈၼေႃႈ တူမ်ႈၵိၼ်မိူၼ်ၸိူင်ႉၼင်ႇမိူင်းႁဝ်းၸိူင်ႉၼႆ ယဝ်ႉၵေႃႈ မိူဝ်ႈလဵဝ်ၵေႃႈသိုဝ်ႉမႃးထႅင်ႈ မီးဝႆႉထႅင်ႈသၢမ်ႁူင်း ပႆႇလႆႈၵိၼ်ၼႆၶႃႈၼေႃႈ။ တိုၵ်ႉဝႃႈယူႇဝႃႈ ဢေႈ တေတူမ်ႈၵိၼ်ႁႃႉ ဢမ်ႇၼၼ်ၵေႃႈ တေတူမ်ႈႁႂ်ႈမႃးသွႆးႁႂ်ႈၵိၼ်ပဵၼ်သလၢတ်ႇ ၸိူင်ႉၼႆႁႃႉ။ ပေႃးဝႃႈ ႁဝ်းမႃးတူၺ်း ၽၵ်းယိူဝ်ႈၼၢင်းၶဵဝ် ဢၼ်ဢွၵ်ႇၼႂ်းပိုၼ်ႉတီႈႁဝ်းၼႆႉ မၼ်းမီးၽွၼ်းလီၼႃႇၶႃႈၼႃႇ ၵူႈၵေႃႉ။ ၶႃႈတေၶႂ်ႈယွၼ်းၼႄပီႈၼွင်ႉၶႃႈ ဢိတ်းၼိုင်ႈၶႃႈၼႃႇ၊ ၶႂ်ႈယွၼ်းၼႄၵႅပ်ႉႁၢင်ႈဢိတ်းၼိုင်ႈ ၼႂ်းတွၼ်ႈၼႆႉၼႆႉၶႃႈ။ ၶဝ်ႈသဵၼ်ႈ ၶႃႈသၢႆမွၵ်ႇႁွမ် ဢွၵ်ႇၸႂ်ၶႂ်ႈၵိၼ်ၶဝ်ႈသဵၼ်ႈၸိူင်ႉၼႆၼေႃႈ။ ၶဝ်ႈသဵၼ်ႈၼိူဝ်ႉႁႃႉ ၶဝ်ႈသဵၼ်ႈၼမ်ႉႁႃႉ ၶဝ်ႈသဵၼ်ႈၵူဝ်ႈႁႃႉ ၶဝ်ႈသဵၼ်ႈတမ်သႂ်ႇမၢၵ်ႇသၢင်းၽေႃးႁႃႉ လႄႈၸိူင်ႉၼႆ ဢွၵ်ႇၸႂ်ၶႂ်ႈၵိၼ်ၼႆၼေႃႈ။ ၵမ်းၼႆႉ ႁၼ်ပိူၼ်ႈပိုၼ်ၽႄႈၵၼ်ၼႂ်းသိုဝ်ႇဢွၼ်ႇလၢႆးၶႃႈၼႃႇ ပီႈၼွင်ႉ ပီႈၼွင်ႉၶဝ်တူၺ်းၶႅပ်းႁၢင်ႈၼႆႉၶႃႈၼႃႇ။ ဢၼ်ၼႆႉပဵၼ်ၶဝ်ႈသဵၼ်ႈ ယဝ်ႉၵေႃႈမီးၼမ်ႉမၼ်းၶႃႈ။ ၵႃႈၶၼ်ၼႆႉ တူၵ်းယူႇမွၵ်ႈ 50,000 ဢႃႉ မွၵ်ႈ 50,000 ငိုၼ်းမိူင်းႁဝ်းဢႃႉ မွၵ်ႈၼၼ်ႉၶႃႈ။ ပေႃးဝႃႈငိုၼ်းထႆးၵေႃႈ တေတူၵ်းယူႇမွၵ်ႈ 300 ပၢႆ ၵၼ်တေႃႇတေႃႇ မွၵ်ႈ 300 ပၢႆဢႃႉ ၵူႈၵေႃႉ။ ပေႃးဝႃႈငိုၼ်းမိူင်းႁဝ်းၵေႃႈ မွၵ်ႈ 50,000 ၸိူင်ႉၼႆ ဢလူဝ်း ၼေႃႈ ၸွင်ႇၵႃႈႁႃႉ ပီႈၼွင်ႉ ဝူၼ်ႉဝႃႈၸွင်ႇမၼ်းၵႃႈႁႃႉ ပၼ်တၢင်းႁၼ်ထိုင်ဝႃႈလႆႈၼႃႇ။ ၶႃႈႁၼ်ၶႅပ်းႁၢင်ႈၸိူင်ႉၼႆ ၶႃႈၵေႃႈသဵပ်းဝႆႉ ယဝ်ႉၵေႃႈ ၶႃႈၵေႃႈဢဝ်မႃးၼႄပီႈၼွင်ႉႁဝ်း ႁဵတ်းၸိူင်ႉၼႆၼေႃႈ။ တီႈတၢင်းမိူင်းၼႆႉၼႆႉၶႃႈၼႃႇ ပေႃးဝႃႈပဵၼ်ၽၵ်းၶႃႈၼေႃႈ ၽၵ်းယိူဝ်ႈၼၢင်းၶဵဝ်ၼႆႉ ဢလူဝ်း မၼ်းၵႃႈ ဢၼ်ထုၵ်ႇသမ်ႉပဵၼ်ၼိူဝ်ႉၵႆႇ ၼိူဝ်ႉၵႆႇၼႆႉထုၵ်ႇၼႃႇၶႃႈၼႃႇ ၼိူဝ်ႉၵႆႇႁေ ယဝ်ႉၵေႃႈ မီးသင်ထႅင်ႈၼႆ ၶႆႇၵႆႇၸိူင်ႉၼႆၵေႃႈထုၵ်ႇၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပိူၼ်ႈၵူဝ်ၵႆႇ ၵူဝ်ငူး ၵူဝ်တူဝ်သတ်း ဢၼ်ႁဝ်းၵူဝ်တႄႉ ႁဝ်းၵူဝ်ၵူၼ်း။ ဢႃးလူဝ်း ပီႈပီႈႁဝ်းၼႆႉ မေႃလၢတ်ႈၼႃႇၼႆၶႃႈၼေႃႈ။ လၢတ်ႈၵႂႃႇလၢတ်ႈမႃးၵေႃႈ သမ်ႉမႅၼ်ႈယူႇၶႃႈၼႃႇ။ ၵူၼ်းလႆႈလီၵူဝ်ၼႃႇဝႃႈ ၵူၼ်းမၢင်ၵေႃႉၶႃႈၵေႃႈၼေႃႈ။ ပေႃးပဵၼ်ၵူၼ်းလီလီတႄႉ မၼ်းၵေႃႈလီၵူဝ်ၵွၼ်ႇၼႃႇ။ မိူၼ်ၸိူင်ႉၵူၼ်းယွင်ႇၸိူင်ႉၼႆၼေႃႈ ၵူၼ်းလႃႈလီႈႁဵတ်းဝႃႈ မိူၼ်ၸိူင်ႉဢၼ်ႁဵတ်းတီႈၵၼ်ဝႃႈ သင်ဝႃႈၵူႈဝၼ်းၼႆႉၵေႃႈ ပဵၼ်ၵူၼ်းၼေႃႈ။ ၸိူင်ႉဝႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႃးထႅင်ႈတၢင်းႁၼ်ထိုင် ယႃႈမဝ်းၵမ်ၼႆႉ ဢမ်ႇပၼ်ၽွၼ်းလီဢီႈသင်ဝႃႈ။ မႅၼ်ႈယဝ်ႉၶႃႈၼေႃႈ။ ဢမ်ႇပၼ်ၽွၼ်းလီဢီႈသင်တႄႉတႄႉၼႆၶႃႈၼေႃႈ။ ယႃႈမဝ်းၵမ်ၼႆႉ ယႃႇပေၶႂ်ႈၶဝ်ႈၸူးၸမ်မၼ်းလႃႈၼႆဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ ပီႈသၢႆမွၵ်ႇႁွမ်ၶႃႈဝႃႈ ၶႃႈယူႇတီႈၼႃးၵွင်းမူးသေ ထွမ်ႇယူႇၶႃႈဢေႃႈ။ ထွမ်ႇယူႇၵူႈဝၼ်းၶႃႈ။ မိူဝ်ႈၼႆႉတႄႉ ၾူၼ်ဢမ်ႇတူၵ်းယဝ်ႉၶႃႈ။ ဢေႃႈၶႃႈ မၼ်းထၢင်ႇဝႃႈ ငရၢႆးၼၼ်ႉ ဢမ်ႇမီးတႄႉၼႆယဝ်ႉၼေႃႈ။ မိူဝ်ႈၵူႈပွၵ်ႈ ႁဝ်းၶႃႈလႆႈငိၼ်းၵူၼ်းထဝ်ႈၶဝ်ဝႃႈ လိၼ်ဢိူၼ်ၵူၼ်းၼႆၶႃႈဝႃႈ။ ငရၢႆးၼႆႉ မၼ်းမီးတႄႉယဝ်ႉၼေႃႈ။ ၶႃႈထၢင်ႇတႄႉ ၵူဝ်တႄႉၶႃႈဢေႃႈ။ မွၵ်ႇဢၼ်ပိူၼ်ႈမီးဝႆႉၼၼ်ႉ မၼ်းဢမ်ႇမိူၼ်ၼင်ႇႁဝ်းမီးဝႆႉႁင်းၵူၺ်း။ ႁဝ်းလႆႈၸႂ်လႄႈ ႁဝ်းၸင်ႇဢဝ်မႃးသွမ်ႈဝႆႉၶႃႈဢေႃႈဝႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ တီႈပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးထွမ်ႇတူၺ်း လွင်ႈဢၼ်ဝႃႈငရၢႆးၼႆႉ ၸွင်ႇမၼ်းမီးတႄႉႁႃႉၼႆ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ် ႁၼ်ထိုင်ဝႃႈၸွင်ႇမၼ်းမီး။ တၢင်းႁၼ်ထိုင်ၶႃႈတႄႉၵေႃႈ ၶႃႈယုမ်ႇဝႃႈ ၵူၼ်းႁဝ်းၶႃႈၼႆႉ ႁဵတ်းၸိူင်ႉႁိုဝ်ၵေႃႈ လႆႈႁပ်ႉၸိူင်ႉၼၼ်ၼႆၶႃႈၼေႃႈ။ မၢင်ပွၵ်ႈၼႆႉ မိူၼ်တူၵ်းငရၢႆးလိပ်းၶႃႈၼေႃႈ မီးဢသၢၵ်ႈသၢႆၸႂ်ယူႇၵေႃႈ ႁူပ်ႉထူပ်းၺႃး လွင်ႈတၢင်းတုၵ်ႉၶ လွင်ႈယၢပ်ႇၽိုတ်ႇ လွင်ႈၶဵင်ႇတႃႉ လႆႈၸိူင်ႉၼႆ တင်းၼမ်တင်းလၢႆ ႁဵတ်းၸိူင်ႉၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ဝၢၼ်ႈၵိူတ်ႇၽူႈၼမ်းယူႇၶရဵၼ်းၼႆႉၵေႃႈ ယၢမ်းမၢၵ်ႇ မိူဝ်ႈလဵဝ်ၼႆႉ တၢင်းပွတ်းတွၼ်ႈယူႇၶရဵၼ်း ရတ်ႉသျႃးၵေႃႈ မႃးႁႅင်းၼႆၶႃႈဢေႃႈ။ မႃးထႅင်ႈၶႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ်ပၢင်တိုၵ်းပႃႇထိူၼ်ႇ။ ပေႃးမိူင်းလႂ်ဢမ်ႇမေႃႁဵတ်းပၢင်တိုၵ်းပႃႇထိူၼ်ႇၵေႃႈ မၼ်းတေပဵၼ်ၵေႃႉသုမ်းၼၼ်ႉယဝ်ႉ။ တူဝ်ယၢင်ႇမၼ်း တူၺ်းဢဝ် သိုၵ်းတႆးႁဝ်းၼၼ်ႉၵူၺ်းလႃႈ ဝႃႈလႆႈထွႆ လႆႈထွႆ သုမ်းၵူႈမဵဝ်းလူး။ ပေႃးဢမ်ႇမေႃတိုၵ်းပႃႇထိူၼ်ႇၵေႃႈ လူဝ်ႇယွမ်းသုမ်းပၼ်ပိူၼ်ႈၵမ်းလဵဝ်ယဝ်ႉဝႃႈ။ ဢေႃႈ ၼေႃႈ ပေႃးဝႃႈမႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈၼႆႉၵေႃႈ မၼ်းၵေႃႈ ဢၼ်ၼႆႉၼႆႉၶႃႈ ယွၼ်ႉဢၢၼ်ႇတၢင်းႁၼ်ထိုင်ထႅင်ႈၵမ်းၶႃႈၼႃႇ ၵေႃႈဝႃႈဢမ်ႇတႅၵ်ႇလႅင်းၼႆၶႃႈၼေႃႈ။ ပီႈႁဝ်းၶႃႈတႅမ်ႈမႃး ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ်ပၢင်တိုၵ်းပႃႇထိူၼ်ႇ ဝႃႈ ပေႃးမိူင်းလႂ်ဢမ်ႇမေႃႁဵတ်းပၢင်တိုၵ်းပႃႇထိူၼ်ႇၵေႃႈ မၼ်းတေပဵၼ်ၵေႃႉသုမ်းၼၼ်ႉယဝ်ႉ။ တူဝ်ယၢင်ႇမၼ်း တူၺ်းဢဝ်သိုၵ်းတႆးၶူဝ်းလၢႆးၼၼ်ႉလႄႈဝႃႈ လႆႈထွႆထွၼ် လႆႈသုမ်းၵူႈမဵဝ်းလူး ပေႃးဢမ်ႇမေႃတိုၵ်းပႃႇထိူၼ်ႇၵေႃႈ လူဝ်ႇယွမ်းသုမ်းပၼ်ပိူၼ်ႈၵမ်းလဵဝ်ယဝ်ႉဝႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ တီႈပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆ ၼႂ်းၵၢပ်ႈပၢၼ်မိူဝ်ႈလဵဝ်ၼႆႉၶႃႈၼေႃႈ ဢၼ်တႄႉမၼ်းၼႆႉ ၵူႈလွင်ႈလွင်ႈမၼ်းမီးဝႆႉပၵ်းပိူင်ၼေႃႈ။ ၵူၺ်းၵႃႈဝႃႈ ၸွင်ႇပိူၼ်ႈၸွမ်းယဝ်ႉတႄႉ ဢမ်ႇႁူႉၼႃႇ။ မၼ်းတေမီးဢႃႈၼေႃႈ ပၵ်းပိူင်သိုၵ်း ပၵ်းပိူင်ပၢင်တိုၵ်း ပၵ်းပိူင်လုမ်ႈၾႃႉ သင်ဝႃႈၸိူင်ႉၼႆ ႁဵတ်းၼႆၼႃႇ။ တၵ်ႉၵၼ်မႃးလႆႈၶႃႈ ပီႈပီႈၼွင်ႉၼွင်ႉႁဝ်းၶဝ် ယွၼ်းသဵင်ၽွင်ၼႆၶႃႈၼေႃႈ ဢုပ်ႇဢူဝ်းလႅၵ်ႈလၢႆႈၵၼ်ၼႆၶႃႈၼႃႇ။ ပေႃးဝႃႈ 2 ဝၼ်း ၸင်ႇပႆႇမႃးဢုပ်ႇတၢင်းႁၼ်ထိုင်ၼႆၵေႃႈ မၼ်းတေယၢဝ်းၵႂႃႇပႅတ်ႈဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းၼွမ်းတႄႉတႄႉၶႃႈ။ မႃးထႅင်ႈၶႃႈၼေႃႈ ၶဝ်ပေႃႈမႄႈလုၵ်ႈၼၼ်ႉ ထုၵ်ႇလူႉသဵင်ႈၸွမ်းၵၼ်မႃး လၢႆၸၢတ်ႈလၢႆပၢၼ်ယူႇၼေႃႈဝႃႈ။ ၼေႃႈ မၢင်ပွၵ်ႈမၢင်လႂ်ၵေႃႈ တေပဵၼ်ၼၼ်ႁိုဝ်ၵေႃႈ ဢမ်ႇႁူႉ ယူႇယူႇၵေႃႈ ပဵၼ်ၵႂႃႇၸိူင်ႉၼၼ်ၼႆၶႃႈၼႃႇ။ မႃးထႅင်ႈၶႃႈ ႁဝ်းၵေႃႈဝႃႈၸိူင်ႉသၢႆမွၵ်ႇႁွမ်ၵူၺ်းဝႃႈ။ ဢေႃႈ ၼေႃႈ ၼၼ်ႉယဝ်ႉၶႃႈ မၼ်းႁဵတ်းၼႆ ႁဝ်းၶႃႈလူဝ်ႇပဵင်းပေႃးႁၢၼ်ႉၸႂ်ၸွမ်း ၽဝၸၢတ်ႈပၢၼ်ႁဝ်းၵူၺ်းၶႃႈၼေႃႈ။ တၢပ်ႈလူဝ်ႇ မၢင်မဵဝ်းမဵဝ်းၼႆႉ မဵဝ်းလီၶွႆၵေႃႈၶွႆၼေႃႈ မဵဝ်းဢမ်ႇလီၶွႆၵေႃႈ ဢမ်ႇၶွႆၵေႃႈ ဢမ်ႇပဵၼ်သင်ၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ ဢေႃႈ ၼႂ်းတွၼ်ႈဝၼ်းထီႉ 24 ၵမ်းၼႆႉတေမႃးၼႂ်းတွၼ်ႈဝၼ်းထီႉ 24 ၶႃႈၼႃႇ။ တွင်ႈတၵ်ႉၵၼ်မႃးလႆႈၶႃႈ ပီႈပီႈၼွင်ႉၼွင်ႉႁဝ်းၶဝ်။ ၼႂ်းတွၼ်ႈဝၼ်းထီႉ 24 ၼႆႉ ပီႈၼွင်ႉၶဝ် တွင်ႈတၵ်ႉမႃး ႁပ်ႉထွမ်ႇပၼ်ႁႅင်းယူႇၶႃႈ။ ပီႈႁဝ်းၶႃႈတႅမ်ႈမႃး SSPP ၶႂ်ႈမၢႆထိုင်ဝႃႈ ပေႃးမၢၼ်ႈၸႂ်ႉၵူဝ်းၵၢင်ႉ ဢွၵ်ႇလႆႈမိူဝ်ႈလႂ်ၵေႃႈ ၼႃႈတီႈၼၼ်ႉပဵၼ်ၼႂ်းဢုပ်ႉပိူင်ႇ ႁဝ်းၼႆ မိူၼ်ၵျွၵ်ႉမႄး သီႇပေႃႉ ၼမ်ႉၶမ်း မိူင်းမႄႈ ၸဵမ်ၵႂႃႇၸိူဝ်းၼၼ်ႉၵူၺ်း။ ပေႃးပိူၼ်ႈတိုၵ်းၶဝ်ႈမႃးၵေႃႈ ၶဝ်ပၢႆႈဢွၼ်တၢင်းၵူၼ်းမိူင်းသေ ပေႃးပိူၼ်ႈဢွၵ်ႇၵႂႃႇယဝ်ႉၼႆ ၶဝ်ၶိုၼ်းၶဝ်ႈမႃးဢုပ်ႉပိူင်ႇ ၵဵပ်းၵိၼ်ၵူၼ်းမိူင်းသေ ပေႃးၵူၼ်းမိူင်းမီးလွင်ႈၶွင်ႉၶမ်မႃး ၶဝ်ဢမ်ႇၸွႆႈၵႄႈၵူၼ်းမိူင်းသင်ၶႃႈ။ ယႃႈၽိၼ်ႇယႃႈမႃႉ ႁဵတ်းဢွၵ်ႇတီႈလႂ်ႁိမ်းလႂ်ၸိူဝ်းၼၼ်ႉ ၽႂ်သမ်ႉတေသူင်ႇၶၢႆၼႆ ၵူၼ်းမိူင်းၵူၵ်းတူင်ႇၼၼ်ႉ ပိူၼ်ႈၶႂ်ႈလၢတ်ႈၼႆႁႃႉ။ ဢေႃႈၶႃႈ ယိၼ်းၸူမ်းၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ ပဵၼ်ပွႆးပီမႂ်ႇတႆးၶႃႈဢေႃႈ။ ႁဝ်းလႆႈဢွၼ်ဢဝ်ၼၢင်းငၢမ်းသေ ၵႂႃႇၶႅင်ႇလႆႈၼၢင်းငၢမ်းမၢႆ 2 ဢေႃႈ ၵဵင်းတုင်။ ဢေႃႈ ၸႂ်ႈႁႃႉ။ ဢူဝ်းႁူဝ်း ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ် တီႈၽိူမ်ႉထႅမ်ၶေႃႈမုၼ်းမႃးၶႃႈၼေႃႈ။ ပေႃးၼၼ်တႄႉ ႁဝ်းၶႃႈလႆႈထူပ်းၵၼ်ယူႇၶႃႈယဝ်ႉ မိူဝ်ႈၽွင်းၼၼ်ႉၶႃႈၼႃႇ။ မိူဝ်ႈၽွင်းၼၼ်ႉၼႆႉ ၶႃႈႁဝ်းဝူၼ်ႉတူၺ်းၶိုၼ်းၼႆၵေႃႈ ၼေႃႈ မၼ်းၵေႃႈပဵၼ်တီႈမၢႆတွင်းတီႈလီၼႆၶႃႈၼႃႇ။ သေလႄႈ မိူဝ်ႈၽွင်းၼၼ်ႉ ၶႃႈႁဝ်းၼႆႉၵေႃႈ လႆႈမီးတိုဝ်ႉတၢင်းၶႃႈၼေႃႈ လႆႈၵႂႃႇၶဝ်ႈႁူမ်ႈ ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈၽွင်းၼၼ်ႉၵေႃႈ ပဵၼ်ၽွင်းတီႈၶႃႈႁဝ်း သၢႆမွၵ်ႇႁွမ်ၵေႃႈ တိုၵ်ႉတေလႆႈဝႃႈၸိူင်ႉႁိုဝ် ဢမ်ႇပႆႇပေႃးမီးတူဝ်ထူပ်းၼမ်ၵႃႈႁိုဝ်ၶႃႈၼႃႇ တိုၵ်ႉၵေႃႉလဵၵ်ႉယူႇၸိူင်ႉၼႆၶႃႈၼေႃႈ ပႆႇမီးတူဝ်ထူပ်းၼမ် ၸိူင်ႉၼႆ ပူၼ်ႉမႃးလၢႆပီယဝ်ႉၼႃႇ 10 ပီပၢႆၼႃႇၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈတွင်ႈတၵ်ႉမႃးၼႆၶႃႈၼေႃႈ။ ၵမ်းၼႆႉ တေယွၼ်းဢၢၼ်ႇထႅင်ႈ တၢင်းႁၼ်ထိုင် ၼႂ်းတွၼ်ႈဢၼ်ၼႆႉၶႃႈ။ ဢူဝ်း တွင်ႈတၵ်ႉပၼ်ဢဵၼ်ပၼ်ႁႅင်းၵၼ်မႃးလႆႈၶႃႈ ပီႈၼွင်ႉႁဝ်းၶဝ်။ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ ၼႆၼေႃႈ။ မႃးထႅင်ႈၶႃႈ လွင်ႈ AI ၼႆႉ ၸိူဝ်းပိူၼ်ႈဢဝ်ၸႂ်ႉတႃႇလွင်ႈလီၼၼ်ႉတႄႉ မီးၼမ်ယူႇသေတႃႉ ဢၼ်ဢဝ်ၸႂ်ႉလွင်ႈၵႂၢမ်းပွမ် သဵင်ၵႂၢမ်းၸိူဝ်းၼႆႉတႄႉ ဢမ်ႇၸႂ်ႈလွင်ႈလီၶႃႈ။ ပွမ် တၵႃႉပွမ် ဢမ်ႇလီၶႃႈ ဢမ်ႇႁၼ်လီၶႃႈ ၼႆၼေႃႈ။ ဢေႃႈၶႃႈ ဢူဝ်းႁူဝ်း ဢၼ်ၼႆႉပဵၼ်ပၢႆးဝူၼ်ႉတီႈၶႅမ်ႉၶႃႈဢေႃႈၼႃႇ။ ၼၼ်ႉယဝ်ႉၶႃႈ ဢၼ်ပိူၼ်ႈႁွင်ႉဝႃႈၸိူင်ႉႁိုဝ် ဢၼ် ၶရီႇဢဵတ်ႉ ၶႃႈၼေႃႈ။ ႁဝ်းတေလႆႈငိၼ်းၶေႃႈၵႂၢမ်းဢၼ်ဝႃႈ ၶရီႇဢေႇတိူဝ်ႇ ၼႆၼၼ်ႉၼႃႇ ၶရီႇဢေႇတိူဝ်ႇ ၶရီႇဢေႇတိူဝ်ႇ ၼႆ ၶရီႇဢဵတ်ႉ ၼႆၼႆႉ မၼ်းပွင်ႇဝႃႈ ပၢႆးဝူၼ်ႉၶိုၵ်ႉတွၼ်းၶႃႈၼေႃႈ ပၢႆးဝူၼ်ႉသၢင်ႈသၼ် ပၢႆးဝူၼ်ႉဢၼ်ဝူၼ်ႉဝူၼ်ႉသွၼ်ႇသွၼ်ႇ ႁႅဝ်ၵေႃႈႁဵတ်းသၢင်ႈဢွၵ်ႇမႃး ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ပေႃးဝႃႈၵႂႃႇဢဝ်ဢၼ်တူႉဢၼ်ပွမ် ၵႂႃႇယိူင်ႈပိူၼ်ႈ ၵႂႃႇၶူဝ်းပိူၼ်ႈမႃးပဵၼ်ဢၼ်ပွမ်ၼႆ မၼ်းဢမ်ႇၸႂ်ႈလႄႈဝႃႈပဵၼ် ၶရီႇဢဵတ်ႉ ၼေႃႈ မၼ်းဢမ်ႇၸႂ်ႈဢၼ်လႆႈၸႂ်ႉပၢႆးဝူၼ်ႉတူဝ်ၸဝ်ႈၵဝ်ႇယဝ်ႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ လီၶႃႈဢေႃႈ ႁဝ်းၶႃႈလူဝ်ႇၶတ်းၸႂ်ပၼ်ႁႅင်း ဢၼ်ၵူၼ်းတီႈ ၶရီႇဢဵတ်ႉ ဢၼ်ဝူၼ်ႉ လၢႆးဝူၼ်ႉၶိုၵ်ႉတွၼ်းဝႃႈ ႁၢင်ႈဝႃႈႁဵတ်းၸိူင်ႉၼႆဢွၵ်ႇမႃးၼႆ ၼႂ်းတူင်ႇဝူင်းႁဝ်းၼႆႉ မၼ်းၵေႃႈတေမီးမႃး ၵူၼ်းၵတ်ႉၵူၼ်းၶႅၼ်ႇ ၼမ်ၼမ် ဢၼ်ဝႃႈၼၼ်ႉယဝ်ႉၶႃႈ။ ၵမ်းၼႆႉသမ်ႉ တေမႃးဢၢၼ်ႇၼႂ်းတွၼ်ႈတီႈ ၶၼ်ငိုၼ်းဢီႇရၢၼ်ႇၶႃႈၼေႃႈ။ ၶၼ်ငိုၼ်းတူၵ်း တူၵ်းတႄႉတူၵ်းဝႃႈ ႁဵတ်းၸိူင်ႉၼႆၼေႃႈ။ မႃးထႅင်ႈၶႃႈ ဢၼ်ဢီႇရၢၼ်ႇၶဝ် ထူပ်းလွင်ႈတၢင်းယၢပ်ႇ လွင်ႈၵိၼ်လွင်ႈယူႇ ဢၼ်ပဵၼ်မိူဝ်ႈလဵဝ်ၼၼ်ႉ မၼ်းပဵၼ်ဝူတ်ႈၵၢမ်ႇ ဢၼ်ၶဝ်ဢိုတ်းတီႈဝွင်ႇၵႅပ်ႈၼၼ်ႉ မၼ်းတုမ်ႉတိူဝ်ႉၵူၼ်းတင်းၼမ်လႄႈ ဢီႇရၢၼ်ႇၶဝ်လႆႈၶၢမ်ႇဝူတ်ႈတွပ်ႇဝူတ်ႈတႅၼ်း ၼၼ်ႉဝႃႈ။ ဢေႃႈၶႃႈ ၼေႃႈ ဢၼ်ၼႆႉၼႆႉ ပေႃးဝႃႈႁဝ်းၶႃႈမႃးတူၺ်း ဢၼ်တီႈဢိုတ်းဝွင်ႇၵႅပ်ႈ မၼ်းၸႂ်ႈႁႃႉ ႁဝ်းၶႃႈဝူၼ်ႉဝႃႈ ပိူၼ်ႈတေယၢပ်ႇၵူၺ်း ဢမ်ႇၸႂ်ႈၼေႃႈ။ ဢီႇရၢၼ်ႇၶဝ်ၵေႃႈယၢပ်ႇပႃး ၵွပ်ႈပိူဝ်ႈဝႃႈ ၶဝ်ၵေႃႈလႆႈဢဝ်ၵုၼ်ႇတၢင်းၼွၵ်ႈၼႆႉ ၶဝ်ႈမိူၼ်ၵၼ် ၼႆဝႃႈၼၼ်ၼႃႇ။ မႃးထႅင်ႈၶႃႈ တိုၵ်းၵၼ်ႁႅမ်ၵၼ်ထိုင်ထၢၼ်ႇၼၼ်ႉ သင်ဝႃႈၵူၼ်ႇပင်းလႆႈ ၸဝ်ႈဢမ်ႇၼၢတ်ႈတႄႉ ၵိုင်ႇၵူၼ်းမိူင်း ၵိုင်ႇၵူၼ်းမိူင်းတုၵ်ႉၶဢိတ်းၼိုင်ႈ၊ ဢမ်ႇၵူၼ်ႇပင်းလႆႈ ၸဝ်ႈဢမ်ႇၼၢတ်ႈတႄႉ တိူဝ်ႉၵူၼ်းမိူင်းတိၵ်းတိၵ်းၵူၺ်း မိူၼ်မိူင်းႁဝ်းၼၼ်ႉယဝ်ႉ ၵူၼ်းမိူင်းတုၵ်ႉၶၵူၺ်းဝႃႈ။ ဢေႃႈ မႅၼ်ႈၼေႃႈ တုၵ်ႉၶၼေႃႈ မိူဝ်ႈလဵဝ်ၵူၼ်းမိူင်းၼႆႉတုၵ်ႉၶၼႃႇ။ ပီႈၼွင်ႉၶဝ် ဝူၼ်ႉတူၺ်းၶႃႈလူး ၵႂႃႇသိုဝ်ႉတၢင်းၵိၼ် ၵႂႃႇၵၢတ်ႇၼိုင်ႈပွၵ်ႈၼႆႉ လႆႈဢဝ်ငိုၼ်းၵႂႃႇပဵၼ်ၵႃႈႁိုဝ်ၼၼ်ႉၼေႃႈ။ ႁဝ်းဝႃႈ ၶၼ်ငိုၼ်းမိူင်းႁဝ်းတူၵ်းယဝ်ႉၼေႃႈ ၶၼ်ငိုၼ်းမိူင်းၶဝ်ၼႆႉ တူၵ်းလိူဝ်မိူင်းႁဝ်းထႅင်ႈၼၼ်ႉၼႃႇ ၼေႃႈ။ ၵမ်းၼႆႉ မႃးဢၢၼ်ႇထႅင်ႈတၢင်းႁၼ်ထိုင်ၶႃႈ။ ၽဝၸၢတ်ႈပၢၼ်ၵူၼ်း ၼေႃႈ ၽဝၸၢတ်ႈပၢၼ်ၵူၼ်းၼႆႉ ဢမ်ႇမၼ်ႈၵိုမ်းၼေႃႈ မီးၶိုၼ်ႈယႂ်ႇလႄႈၵေႃႈ မီးတူၵ်းတႅမ်ႇလႆႈ ဢၼ်ဝႃႈၼၼ်ႉယဝ်ႉၶႃႈ။ ၵမ်းၼႆႉသမ်ႉ မႃးထႅင်ႈတွၼ်ႈၼိုင်ႈ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ၶေႃႈလႂ်တွၼ်ႈလႂ် ဢမ်ႇတႅၵ်ႇလႅင်းၼႆၵေႃႈ ထၢမ်မႃးလႆႈယူႇၶႃႈၼေႃႈ။ မၢင်ပွၵ်ႈၵေႃႈ မၼ်းၵေႃႈၸၢင်ႈမီးယူႇၶႃႈၼႃႇ ဢၼ်ယုပ်ႈယွမ်းလႄႈၸိူင်ႉၼႆၼေႃႈ ဢၢၼ်ႇၽိတ်းလႄႈၸိူင်ႉၼႆ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ ၵဵဝ်ႇၵပ်းလႄႈလွင်ႈထၢႆႇဝၢၼ်ႇ။ မႂ်ႇသုင်ၶႃႈ ဢမ်ႇလႆႈတူင်ႉတၵ်ႉၽူႈပိုၼ်ၶၢဝ်ႇႁဝ်းႁိုင်ယဝ်ႉ ၵူၺ်းၶၢဝ်ႇတႄႉထွမ်ႇပၼ်ၵူႈဝၼ်းၶႃႈၼႃ။ ပေႃးထိုင်ဝၼ်းၽူႈပိုၼ်ၶၢဝ်ႇႁဝ်း ပၼ်သူးရၢင်းဝၼ်း ထွမ်ႇၶၢဝ်ႇၵေႃႈဢမ်ႇသႂ်ႇပႃး ပေႃးဢမ်ႇလၢတ်ႈဝႆႉ ယိၼ်းၸူမ်းလႆႈႁူႉၸွမ်းၶၢဝ်ႇထႆးဝၼ်းၶႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ ယိၼ်းၸူမ်းယႂ်ႇၼမ်တႄႉတႄႉၶႃႈ တီႈပၼ်တၢင်းႁၼ်ထိုင်မႃးၶႃႈၼေႃႈ။ ပေႃးဝႃႈတၼ်းတၼ်းၼႆတႄႉၵေႃႈ တႅမ်ႈပၼ်တၢင်းႁၼ်ထိုင်မႃးၼႆ ၶႃႈသၢႆမွၵ်ႇႁွမ်ၵေႃႈ ယိင်ႈၶႅၼ်းၸူမ်းၼႆၶႃႈၼေႃႈ ယိင်ႈၶႅၼ်းမီးႁႅင်းၸႂ်ယဝ်ႉၼႆၶႃႈၼႃ။ တူင်ႉတၵ်ႉၵၼ်မႃးလၢႆ မိူဝ်ႈလဵဝ်ၼႆႉၶႃႈၼႃ ပီႈၼွင်ႉႁဝ်းၶႃႈ တီႈႁပ်ႉထွမ်ႇတၢင်းႁိူၼ်းသီလႅင်ၼႆႉ ဢၼ်ၶိုၵ်ႉတွၼ်းလိူဝ်သေပိူၼ်ႈၵေႃႈ ပဵၼ်တွၼ်ႈၼႆႉယဝ်ႉၼႆၶႃႈၼေႃႈ ပဵၼ်တွၼ်ႈဢုပ်ႇဢူဝ်းၼႆႉယဝ်ႉၶႃႈ။ ယွၼ်ႉဝႃႈတၢင်းႁၼ်ထိုင်ၵူႈဢၼ်ဢၼ် တီႈပီႈၼွင်ႉႁဝ်းၶဝ်သူင်ႇမႃးၼႆႉ ၶႃႈဢၢၼ်ႇမူတ်းၶႃႈၼႃ။ ၵူၺ်းၵႃႈ မၢင်ပွၵ်ႈမၢင်လႂ် မၼ်းၵေႃႈတေမီးတူၵ်းၶွင်တူၵ်းႁၢႆ ဢၼ်ၼႆႉၵေႃႈယွၼ်းၼွမ်းၶႃႈၼေႃႈ။ သင်ဝႃႈ ႁဝ်းၼႆႉသူင်ႇၶေႃႈၵႂၢမ်းၵႂႃႇယူႇၼႆ ဢမ်ႇႁၼ်ဢၢၼ်ႇၼႆၵေႃႈ ယႃႇပေၸႂ်လဵၵ်ႉ ယႃႇပေၼႄၸႂ်လဵၵ်ႉၶႃႈၼေႃႈ။ မၢင်ပွၵ်ႈမၢင်လႂ် မၼ်းၸၢင်ႈတူၵ်းၶွင်တူၵ်းႁၢႆၸိူင်ႉၼႆဢေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ဢၼ်ပီႈၼွင်ႉႁဝ်းၶဝ်သူင်ႇမႃး တၢင်းႁၼ်ထိုင်တၢင်းႁိူၼ်းသီၾႃႉလႄႈၸိူင်ႉၼႆၼႆႉ ၶႃႈႁဝ်းဢမ်ႇလႆႈဢၢၼ်ႇၵႄႈၼႃ။ လၢတ်ႈသိုဝ်ႈသိုဝ်ႈ ဢမ်ႇလႆႈဢၢၼ်ႇၶႃႈ။ ပီႈၼွင်ႉႁဝ်းၶဝ်တႅမ်ႈမႃး ဝႃႈသင်ဝႃႈၸိူင်ႉၼႆ ဢၢၼ်ႇတႄႉဢၢၼ်ႇယူႇၶႃႈၼႃ ၵူၺ်းၵႃႈဝႃႈ မၢင်ဢၼ်ၵေႃႈဢမ်ႇလႆႈဢၢၼ်ႇ ၸိူင်ႉၼႆၵေႃႈမီး ယဝ်ႉၵေႃႈဢမ်ႇလႆႈတွပ်ႇဢႃႈ မၼ်းလႆႈမိူၼ်ၸိူင်ႉဝႃႈ ဢၢၼ်ႇႁႅဝ်ၵေႃႈ ဢုပ်ႇဢူဝ်းၸွမ်း ယဝ်ႉၵေႃႈတွပ်ႇၵႂၢမ်းထၢမ်လႄႈၸိူင်ႉၼႆၼႆႉ ပႆႇမီးၼၼ်ႉၶႃႈၼႃၼေႃႈ။ မၼ်းမီးတီႈႁိူၼ်းသီလႅင်တီႈၼႆႈၵူၺ်း ၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။